ပႃးၶႃႈၵႂႃႇ ယၢမ်းတေႃႈလဵဝ်ၼႆႉ ႁိုဝ်ပႃးၶႃႈ။ ၼပ်ႉယမ် ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇၵႅၼ်ႇၸဝ်ႈလႄႈ တၵႃႇပေႃႈမႄႈ ၵူၼ်းဝၢၼ်ႈၵူၼ်းမိူင်း ၵူႈၵေႃႉၶိင်းၵူၼ်း ၸိူဝ်းၶိုၼ်ႈႁွတ်ႈပၢင်သၽေႃးတြႃး လွင်ႈမၢႆတွင်းပွႆးသၢင်ႇလွင်း တီႈၵျွင်းၵုၼ်ၶမ်း ၵျွင်းဝၢၼ်ႈၼိမ် ဢၼ်လႆႈႁဵတ်းသၢင်ႈႁၢင်ႈပွင် မိူဝ်ႈၼႆႉဝၼ်းၼႆႉ လၵ်းၼီႈပီသႃႇသၼႃႇ 2562 ၼီႈ လိူၼ် 4 လွင်ႈ 11 ၶမ်ႈၼႆႉ ဢၼ်ၼႆႉ မိူဝ်ႈၼႆႉ ဢိင်ၼိူဝ်လူၺ်ႈတၵႃႇပီႈၼွင်ႉၶဝ် ၸိူဝ်းပဵၼ်တၵႃႇတိၼ်ၵျွင်းႁွင်ႈဝတ်ႉ ဝၢၼ်ႈၼိမ် တုၵ်းယွၼ်း ၶႂ်ႈႁႂ်ႈဢွၼ်ႁဵတ်းသၢင်ႈႁၢင်ႈပွင်ပၼ် ပၢင်ပွႆး ပၢင်သၽေႃးတြႃး ပၢင်တၢၼ်ႈၶႆႈၼႆလႄႈ ၸဝ်ႈၶဝ်ၵေႃႈလႆႈဢွၼ်ႁၢင်ႈႁႅၼ်းၶပ်းၶိုင်မႃးယဝ်ႉသေ ၼႂ်းၼႃႈတီႈတွၼ်ႈဢၼ်ႁဝ်းၶႃႈႁၢင်ႈႁႅၼ်းၶပ်းၶိုင်ၼၼ်ႉ တီႈဢၼ်ၵုမ်ႇထူၼ်ႈပဵင်းပေႃးလီၵေႃႈ ၵုမ်ႇထူၼ်ႈပဵင်းပေႃးလီ ၶႅမ်ႉလႅပ်ႈပဵင်းၸႂ်လီ ၵူႈဢၼ်ၵူႈမဵဝ်းယူႇ လႄႈ ၼႂ်းၼႃႈတီႈတွၼ်ႈဢၼ်ဢမ်ႇၵုမ်ႇထူၼ်ႈပဵင်းပေႃးလီၵေႃႈ ၸင်ႇမေႃမီးဢိတ်းဢွတ်းၼႆလႄႈ တွၼ်ႈၼၼ်ႉၼႆႉ မၼ်းပဵၼ်တႃႇႁဝ်းၶႃႈ ယိူၼ်ႉၵၼ်ႈၶၼ်ႇတီႇပႃႇရမီႇၼႆ ႁႂ်ႈမေႃပွင်ႇၸႂ်ပၼ်ၶေႃႈၼၼ်ႉ ၵူႈၸဝ်ႈၵူႈပႃး ၸူဝ်ႈၶၢဝ်းယၢမ်းႁဝ်းႁႃးပႆႇမွၵ်ႇလၢတ်ႈၶေႃႈၵႂၢမ်းၼႆႉ မိူၼ်ၼင်ႇဝႃႈႁဝ်းႁႃး ဢၼ်တေတင်ႈတႄႇၶၢဝ်းယၢမ်းမိူဝ်ႈ 9 မူင်းၼႆသေတႃႉ မိူဝ်ႈလဵဝ်ႁဝ်းလႆႈၸုတ်ႈယွမ်းၵႂႃႇဢိတ်းၼိုင်ႈ လိူဝ်ၶၢဝ်းယၢမ်းၵႂႃႇမွၵ်ႈ 15 မိၼိတ်ႉယဝ်ႉလႄႈၼႆ ပဵၼ်ၶၢဝ်းယၢမ်းႁဝ်းလႆႈႁိမ်ၶိင်ႇႁိမ်ၶၢဝ်းၵႂႃႇ။ ၼႂ်းၼႃႈတီႈ တွၼ်ႈဢၼ်ႁဝ်းၶႃႈႁၢင်ႈႁႅၼ်း တွၼ်ႈဢၼ်ႁဝ်းလႆႈႁၢင်ႈႁႅၼ်း ပၢင်တၢၼ်ႈၶႆႈ ပၢင်သၽေႃးတြႃး မိူဝ်ႈၼႆႉဝၼ်းၼႆႉ လႆႈႁၢင်ႈႁႅၼ်းမႃးသွင်တွၼ်ႈ တွၼ်ႈဝၢႆးဝၼ်းလႄႈ တွၼ်ႈၵၢင်ၼႂ်ၼႆႉ ၼႂ်းၶၢဝ်းၼၼ်ႉ တွၼ်ႈၵၢင်ၼႂ်ၼၼ်ႉ တႄႇဢဝ်ယၢမ်းလဵဝ်ၼႆႉၵႂႃႇ ႁဝ်းႁဵတ်းပၢင်တၢၼ်ႈၶႆႈ ၼႂ်းၶၢဝ်းယၢမ်းၵၢင်ၼႂ်ၼႆႉ ဢၼ်တေမႃးမွၵ်ႇလၢတ်ႈပၼ် ၶေႃႈၵႂၢမ်းမႃးပၼ်သၽေႃးတြႃးပၼ်ၼၼ်ႉ မၢႆၼိုင်ႈတႄႉၵေႃႈ တေပဵၼ်ၸဝ်ႈႁေ မၢႆသွင်မႃး တေပဵၼ်တၵႃႇပႃႈၼၢင်းၶမ်းဢေးဢဝ် မႃးမွၵ်ႇလၢတ်ႈၶေႃႈၵႂၢမ်းၼႆလႄႈ ပၢင်ဝၢႆးဝၼ်းမႃး သမ်ႉတေပဵၼ်တၵႃႇလုင်းၸရေးၵေႃႇမိူင်း မႃးမွၵ်ႇလၢတ်ႈၶေႃႈၵႂၢမ်းပၼ်ၼႆ ႁဝ်းလႆႈႁၢင်ႈႁႅၼ်းဝႆႉ ၼႂ်းၼႃႈတီႈသွင်တွၼ်ႈၸိူင်ႉၼၼ်ၼႆ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈ ပၢင်တၢၼ်ႈၶႆႈ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်လူင်ၼႆႉ ယိူင်းဢၢၼ်းၸိူင်ႉႁိုဝ်တႄႉတႄႉဝႃႈဝႃႈသေလႄႈ ႁဵတ်းသၢင်ႈႁၢင်ႈပွင်လႃႇၼႆ ၸိူင်ႉၼင်ႇ ၵႂၢမ်းပီႈၼွင်ႉတႆးႁဝ်းဝႃႈ ပၼ်လီပၼ်တၢင်းႁူႉၼႆ ၶေႃႈၼၼ်ႉ ၸဝ်ႈၵေႃႈၶႂ်ႈဢဝ်ႁူဝ်ၶေႃႈဢၼ်ၼႆႉ လၢတ်ႈၵႂႃႇမွၵ်ႈၵႃႈၼႃႈၼိုင်ႈယဝ်ႉ မိူဝ်ႈၼႆႉ ပၼ်လီပၼ်တၢင်းႁူႉၼႆ ၵူၼ်းႁဝ်းၶဝ် ၵေႃႉၼိုင်ႈလႄႈၵေႃႉၼိုင်ႈ မီးလွင်ႈႁၵ်ႉႁူမ်ၸူမ်းပႅင်းၵၼ် မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆ မၢင်ပွၵ်ႈမၢင်လႂ် မီးၶူဝ်းတွၼ်ႈၶူဝ်းယိုၼ်ႈမႅင်ႇၵၼ်မႃး မီးၸိူင်ႉၼၼ် လႄႈ ၸိူဝ်းပဵၼ်ပေႃႈမႄႈၵေႃႈ သမ်ႉမီးၸႂ်ႁၵ်ႉၼိူဝ်လုၵ်ႈလၢင်းလၢၼ်လိၼ်သေလႄႈ လႄႇၵႆႉတွၼ်ႈပၼ်ၶူဝ်းလဵင်းဢွၼ်ႇ ၸိူင်ႉၼၼ်ၸိူင်ႉၼႆမႃးၵေႃႈ လႄႇၵႆႉၸၢင်ႈမီးၼႆ။ ၼႂ်းၵႃႈၶူဝ်းတွၼ်ႈဢၼ်တွၼ်ႈပၼ်ၵၼ်လူင်ယူႇၼႂ်းလေႃးၵၼႆႉ ပေႃးႁဝ်းမႃးလွမ်တူၺ်း ဢၼ်မီးၵႃႈၶၼ်လိူဝ်ပိူၼ်ႈၼႆႉ မၼ်းပဵၼ်ဢီႈသင်ဢႃႈၼႆ ပၼ်လီပၼ်တၢင်းႁူႉ ပေႃးတေပၼ်ၵၼ်ၼႆ ပၼ်တၢင်းႁူႉၼႆႉ မၼ်းၵျႃႉလီလိူဝ် ပၼ်ၶိူင်ႈၸႂ်ႉတၢင်းတိုဝ်း ပၼ်ငိုၼ်းပၼ်ၶမ်း ပၼ်ပၸ်ႉၸီးၶူဝ်းၶွင်ၼႆ ၶႂ်ႈဝႃႈၼၼ်ၵႃႈၼၼ်ႉၼိုင်ႈ။ ၼႂ်းၼႃႈတီႈ တွၼ်ႈဢၼ်ဝႃႈ ပၼ်လီပၼ်တၢင်းႁူႉၼႆၵေႃႈ မိူဝ်ႈၼႆႉ ဢၼ် ၼႂ်းပၢင်တၢၼ်ႈၶႆႈ ပၢင်သၽေႃးတြႃး ဢၼ်တေမႃးႁဵတ်းသၢင်ႈႁၢင်ႈပွင်တီႈ ၵျွင်းဝၢၼ်ႈၼိမ်ၼႆႉၼႆၵေႃႈ ဢဵၼ်းဢၢၼ်းဢဝ်တၢင်းႁူႉ ဢၼ်မီးၵႃႈၶၼ် တႃႇပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းသေ မႃးမွၵ်ႇလၢတ်ႈပၼ် မွၵ်ႈၵႃႈၼၼ်ႉၼိုင်ႈ။ ဢမ်ႇၸႂ်ႈလႄႈဝႃႈ တေဢဝ်ငိုၼ်းဢဝ်ၶမ်းႁေလႄႈ မႃးတွၼ်ႈပၼ်။ ၵွပ်ႈၼၼ်လႄႈ ဢၼ်ဝႃႈတၵႃႇပႃႈၼၢင်းၶမ်းဢေး ဝႃႈတၵႃႇလုင်းၸၢႆးၵေႃႇမိူင်းၶဝ် တေမႃးမွၵ်ႇလၢတ်ႈပၼ် ဢၼ်ဝႃႈၼၼ်ႉၵေႃႈ ပိူင်ယႂ်ႇမၼ်းတႄႉၵေႃႈ မႃးပၼ်တၢင်းႁူႉ ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်း မီးတၢင်းႁူႉ ဢၼ်ၵပ်းၵၢႆႇလူၺ်ႈလွင်ႈ သေသမ်ႇသေမဵဝ်း မဵဝ်းဢၼ်ၶဝ်ၸဝ်ႈတေမွၵ်ႇလၢတ်ႈပၼ် မဵဝ်းဢၼ်ၶဝ်တေမႃးပၼ်တၢင်းႁူႉႁဝ်းၼၼ်ႉ ဢၼ်ၼၼ်ႉ ႁဝ်းယိူင်းဢၢၼ်းႁႂ်ႈမႃးပၼ်တၢင်းႁူႉ ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းလႄႈ ၸင်ႇၵွႆႈဢွၼ်ၵၼ်ႁဵတ်းသၢင်ႈပွင် ပၢင်တၢၼ်ႈၶႆႈ ပၢင်သၽေႃးတြႃးၼႆ ၵႃႈၼၼ်ႉၼိုင်ႈၶႃႈ။ လႄႈ ၼႂ်းၼႃႈတီႈတွၼ်ႈၵၢၼ် ဢၼ်ဝႃႈပၼ်လီပၼ်တၢင်းႁူႉၼႆၼၼ်ႉ ၸဝ်ႈသမ်ႉတေၶိုၼ်းမႄး ယူႇတီႈပၼ်လီပၼ်တၢင်းႁူႉ ႁူဝ်ၶေႃႈဢၼ်ၼၼ်ႉဢေႃႈ မွၵ်ႇလၢတ်ႈၼႄပၼ် တၵႃႇပေႃႈမႄႈႁဝ်းၶဝ် ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ၸဝ်ႈသၢင်ႇလွင်းႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႆ ၼႂ်းလေႃးၵလူင်ၼႆႉ ပၼ်တွၼ်ႈၵၼ် တွၼ်ႈယိုၼ်ႈပၼ်ၵၼ် ပၸ်ႉၸီးၶူဝ်းၶွင်ၼႆ တိုၼ်းပဵၼ်ၽိင်ႈၽႃႉထမ်ႇမတႃႇယဝ်ႉၼႆ ဢၼ်ၼၼ်ႉ ႁဝ်းလႆႈႁၼ်မႃးၸိူင်ႉၼၼ်။ တႄႇၸဵမ်မိူဝ်ႈၵွၼ်ႇမႃး တေႃႇထိုင်ဝၼ်းၶၢဝ်းမိူဝ်ႈၼႆႉၵေႃႈ ႁဝ်းလႆႈႁၼ်မႃးယဝ်ႉ ဢၼ်ပိူၼ်ႈတွၼ်ႈၵၼ် ၶူဝ်းမဵဝ်းၼိုင်ႈယဝ်ႉ မဵဝ်းၼိုင်ႈၼၼ်ႉ ၼႂ်းၼႃႈတီႈတွၼ်ႈဢၼ်ပၼ်ၵၼ် ၶူဝ်းၸႂ်ႉၶူဝ်းတိုဝ်း ၶိူင်ႈၼုင်ႈတၢင်းဝႆ ပၸ်ႉၸီးၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း ၸိူဝ်းၼၼ်ႉၵေႃႈ ဢွၼ်ၵၼ်တွၼ်ႈၵၼ်မႃးယူႇ တင်းၼမ်တင်းလၢႆ တႄႉတႄႉဝႃႈဝႃႈ။ ၼႂ်းၼႃႈတီႈဢၼ်တွၼ်ႈယိုၼ်ႈပၼ်ၵၼ် ၵႃႈၼၼ်ႉၼိုင်ႈၼၼ်ႉ ပေႃးမႃးလွမ်တူၺ်း ၼႂ်းၼႃႈတီႈၶုၼ်မိူင်းႁဝ်းၶဝ် တွၼ်ႈပၼ်ၵၼ် မိူင်းၼိုင်ႈလႄႈမိူင်းၼိုင်ႈ ၶုၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၵႂႃႇၽႅဝ်ႁွတ်ႈ သူႇထိုင် ၶဝ်ႈၸူးသူႇၸႂ်ၵၼ်ၼၼ်ႉလႄႈ ၵႂႃႇတွၼ်ႈၵႂႃႇယိုၼ်ႈၵၼ် ပဵၼ်ၸီးၶူဝ်းၶွင်ဝၢင်းၵေႃႈ မေႃမီး။ ဢၼ်ၼၼ်ႉ ပိူၼ်ႈႁမ်ႉတွၼ်ႈပၼ်ၵၼ် ႁဵတ်းသင်ပွင်ႇလွင်ႈလႃႇၼႆ ပွင်ႇဝႃႈ ႁႂ်ႈပဵၼ်တီႈမၢႆတီႈတွင်း။ ပေႃးဝႃႈ ႁၼ်မႅၼ်ႈၶူဝ်းၶွင်ဢၼ်ၼႆႉယဝ်ႉၼႆၵေႃႈ ႁႂ်ႈႁူႉဝႃႈ ၶုၼ်ၵေႃႉၼႆႉ မၼ်းယၢမ်ႈမႃးႁွတ်ႈဝၢၼ်ႈၼႆႉမိူင်းၼႆႉၼႆလႄႈ ပိူၼ်ႈတွၼ်ႈၵၼ် ပိူၼ်ႈယိုၼ်ႈၵၼ် မီးၵႃႈၼၼ်ႉၼိုင်ႈၼႆ။ တွၼ်ႈၸိူဝ်းၼၼ်ႉၵေႃႈ မၼ်းၸင်ႇမေႃမီး။ ဢၼ်ၸိူဝ်းၼၼ်ႉႁမ်ႉ လၢတ်ႈၵႂၢမ်းသင်တေႃႇႁဝ်းမႃးၶိုၼ်းလႃႇၼႆ မၼ်းပွင်ႇဝႃႈ ၼႄပၼ်လွင်ႈမိုတ်ႈၵိုဝ်းၸမ်ၸႂ်ၵၼ် မွၵ်ႈၵႃႈၼၼ်ႉၼိုင်ႈ ႁဵတ်းၸိူင်ႉၼၼ်ၼၼ်ႉ ဢၼ်ၶူဝ်းတွၼ်ႈၶူဝ်းယိုၼ်ႈၵၼ်ၼၼ်ႉ လႄႈ ၵမ်းၼႆႉ ႁဝ်းသမ်ႉၶိုၼ်းမႃးလွမ်တူၺ်း ပေႃႈမႄႈလုၵ်ႈဢွၼ်ႇႁဝ်းၶဝ် ဢၼ်မီးလုၵ်ႈလၢင်းလၢၼ်လိၼ် မူႇပီႈၸုမ်းၼွင်ႉ ၸိူဝ်းၼႆႉၵေႃႈ သမ်ႉလႆႈၵႆႉမီးၶူဝ်းတွၼ်ႈၶူဝ်းယိုၼ်ႈပၼ်လုၵ်ႈလၢင်းလၢၼ်လိၼ် ႁဵတ်းၸိူင်ႉၼၼ်။ ၼႂ်းၵႃႈတွၼ်ႈဢၼ်ပၼ်ၶူဝ်းတွၼ်ႈၶူဝ်းယိုၼ်ႈ တႃႇလုၵ်ႈလၢင်းလၢၼ်လိၼ်ၸိူဝ်းၼၼ်ႉၼႆႉ မၢင်ၵေႃႉ ၸိူဝ်းမီးငိုၼ်းၵေႃႈပၼ်ငိုၼ်း၊ ၸိူဝ်းမီးၶမ်းၵေႃႈပၼ်ၶမ်း၊ ၸိူဝ်းမီးပၸ်ႉၸီးၶူဝ်းၶွင် တၢင်ႇၸိူဝ်ႉတၢင်ႇပိူင်ၵေႃႈ ပၼ်ပၸ်ႉၸီးၶူဝ်းၶွင် တၢင်ႇၸိူဝ်ႉတၢင်ႇပိူင်သေလႄႈ မၢင်ၵေႃႉၵေႃႈ သမ်ႉတွၼ်ႈပၼ်တိုၵ်းႁႆႈလွၵ်းၼႃး ၸိူဝ်းၼႆႉၵေႃႈ လႆႈၵႆႉၸၢင်ႈမီး။ မၢင်ၵေႃႉၵေႃႈ သမ်ႉတွၼ်ႈပၼ်လူတ်ႉပၼ်ၵႃးၼႆဝႃႈ။ ၵမ်းၼႆႉ ႁဝ်းသမ်ႉၶိုၼ်းမႃးထတ်းတူၺ်း ၼႂ်းၼႃႈတီႈတွၼ်ႈဢၼ်ၵၼ် တွၼ်ႈဢၼ်ပၼ်ၵၼ် တၢင်းႁူႉၼမ် တၢင်းႁၼ်ၵႂၢင်ႈလႄႈ သမ်ႉပၸ်ႉၸီးၶူဝ်းၶွင်ၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်လႃႇၼႆ သင်ၸိူဝ်ႉဝႃႈ တွၼ်ႈပၼ်ၵၼ်ငိုၼ်းၶမ်း ၼႆတႄႉ ဢၼ်ၼၼ်ႉ ပေႃးဝႃႈၵူၼ်းႁပ်ႉႁွင်းမၼ်း မေႃၸႂ်ႉတိုဝ်းၵေႃႈ တေမီးၵႃႈၶၼ်တႃႇမၼ်းၵႂႃႇႁေ၊ ပေႃးဝႃႈၵူၼ်းႁပ်ႉႁွင်းမၼ်း ဢမ်ႇမေႃၸႂ်ႉတိုဝ်းၵေႃႈ သမ်ႉမိူၼ်ၼင်ႇ သိုဝ်ႉမၼ်းၶၢၼ်ႉႁေလႄႈ သမ်ႉမိူၼ်ၼင်ႇၵႃႈ ၸွႆႈပၼ် ယႃႉပၼ် ဢၵျၢင်ႉတၢင်းယၢမ်ႈမၼ်း ႁႂ်ႈမၼ်းလူႉယွၵ်းမႃး မွၵ်ႈၵႃႈၼၼ်ႉၼိုင်ႈၼႆ။ မိူၼ်ၼင်ႇႁဝ်းဝႃႈ လုၵ်ႈဢွၼ်ႇၵေႃႉၼိုင်ႈ ပႆႇမီးတၢင်းႁူႉ ပႆႇမေႃၸႂ်ႉငိုၼ်းၶမ်းႁၢင်ႈလႄႈ ႁဝ်းၵိုင်ႉၵၢင်ႉဢဝ်ငိုၼ်းၶမ်း တင်းၼမ်တင်းလၢႆ ၵႂႃႇတွၼ်ႈပၼ်မၼ်း ၽုၵ်ႇပၼ်မၼ်း ယိုၼ်ႈပၼ်မၼ်း ပေႃးၼႆၵေႃႈ မၼ်းတေဢဝ်ငိုၼ်းဢၼ်ၼႆႉ ႁႂ်ႈၵိၼ်တိုဝ်းၸႂ်ႉၸၢႆႇ ယႃႉဢၵျၢင်ႉတူဝ်ၵဝ်ႇမၼ်းယွၵ်းၵႂႃႇ။ သင်ၸိူဝ်ႉဝႃႈ မၼ်းပဵၼ်ၵူၼ်းမီးတၢင်းႁူႉသေလႄႈ မေႃၸႂ်ႉတိုဝ်း ၵႅဝ်ႈသႅင်ငိုၼ်းၶမ်းၼၼ်ႉၼႆၵေႃႈ ၵႅဝ်ႈသႅင်ငိုၼ်းၶမ်းၼၼ်ႉ တေမီးၵႃႈၶၼ်တႃႇမၼ်းၵႂႃႇၼႆ ပဵၼ်ၸိူင်ႉၼၼ်ၼႃႇ။ ၼၼ်ႉမၼ်း ၼႂ်းၼႃႈတီႈတွၼ်ႈၵၢၼ် ဢၼ်တွၼ်ႈၵၢၼ်ပၸ်ႉၸီးၶူဝ်းၶွင်ၼၼ်ႉ ၽွၼ်းလီမၼ်း ထိုင်ၵႂႃႇၵႃႈၼၼ်ႉၼိုင်ႈၼႆ။ ၵမ်းၼႆႉ ဢၼ်တွၼ်ႈပၼ်မၼ်းလႄႈ မၼ်းမေႃၸႂ်ႉတိုဝ်း ပၸ်ႉၸီးၶူဝ်းၶွင်ၼၼ်ႉသေလႄႈ ႁဵတ်းလွင်ႈၶိုၼ်ႈယႂ်ႇ တႃႇသုၼ်ႇတူဝ်မၼ်းၵႂႃႇတႄႉၵေႃႈ ပဵၼ်ဢလၢင်းမၼ်းၵႂႃႇတႄႉၵေႃႈ ပဵၼ်ဢၼ်ၶိုၵ်ႉၶႅမ်ႉယူႇ ၵႃႈၶၼ်ယႂ်ႇယူႇ။ မၼ်းၵေႃႈသမ်ႉတေၵႆႉႁဵတ်းသၢင်ႈႁၢင်ႈပွင် ၼႃႈၵၢၼ်တၢင်းငၢၼ်းယူႇၼႆ။ ၵမ်းၼႆႉ ႁဝ်းမႃးလွမ်တူၺ်း ၼႂ်းၼႃႈတီႈတွၼ်ႈၵၢၼ် ဢၼ်ၽြႃးပဵၼ်ၸဝ်ႈ ႁေႃးတြႃးဝႆႉပၼ် ပုၼ်ႈၽွၼ်းပေႃႈမႄႈ လူဝ်ႇလႆႈႁဵတ်းသၢင်ႈႁၢင်ႈပွင်ပၼ် ၼိူဝ်လုၵ်ႈလၢင်းၼႆႉ မီးႁႃႈပိူင်။ ၼႂ်းႁႃႈပိူင်ၼၼ်ႉ ႁႄႉၵင်ႈလွင်ႈတၢင်းၶီ ၶိူင်ႈၵၢၼ်လီ ၸႂ်ႉသၢင်ႈ ၸႂ်ႉတိုၵ်းႁဵၼ်းပိင်ႇၺႃႇ ၽေးဢုတ်ႉၸႃႇပၼ်တိုၼ်း ပွင်မႅင်ႇၼႃႈႁိူၼ်းယေး ဝူတ်ႈလႃႇၽေးႁႃႈယိူင်ႈၼႆ။ ၼႂ်းၼၼ်ႉ ၼႂ်းႁႃႈၶေႃႈၸိူဝ်းၼၼ်ႉ ပေႃႈမႄႈလုၵ်ႈလၢင်း လူဝ်ႇလႆႈတူၺ်းထိုင်ၼိူဝ် ပေႃႈမႄႈလုၵ်ႈဢွၼ်ႇ လူဝ်ႇလႆႈတူၺ်းထိုင်ၼိူဝ်လုၵ်ႈလၢင်းၼၼ်ႉ မီးပုၼ်ႈၽွၼ်းၼႃႈတီႈႁႃႈပိူင်။ ၼႂ်းႁႃႈပိူင်ၼၼ်ႉ ႁႄႉၵင်ႈလွင်ႈတၢင်းၶီ လွင်ႈဢမ်ႇလီဢမ်ႇလၵ်းလူင်ၸိူဝ်းၼၼ်ႉ ၼင်ႇႁိုဝ်ၶဝ်တေဢမ်ႇႁဵတ်းသၢင်ႈႁၢင်ႈပွင် လူဝ်ႇၵႅတ်ႇၶႄႁႄႉၵင်ႈပၼ် ၶိူင်ႈၵၢၼ်လီၸႂ်ႉသၢင်ႈ ၵၢၼ်ငၢၼ်းမဵဝ်းဢၼ်တေပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် တႃႇၶဝ်ၵႂႃႇၼၼ်ႉ ၶတ်းၸႂ် တိုၵ်းသူၼ်းႁႂ်ႈၶဝ်ႁဵတ်းသၢင်ႈႁၢင်ႈပွင်၊ ၸႂ်ႉတိုၵ်းႁဵၼ်းပိင်ႇၺႃႇ သမ်ႉတိုၵ်းသူၼ်းပၼ်ၶဝ် ႁႂ်ႈၶဝ်ၵႆႉႁဵၼ်းဢဝ်တၢင်းႁူႉၼမ်တၢင်းႁၼ်ၵႂၢင်ႈၼႆ။ ဢၼ်ၼၼ်ႉၵေႃႈ မၼ်းပွင်ႇဝႃႈ ပၼ်လီပၼ်တၢင်းႁူႉ ဢၼ်ဝႃႈၼႆၼၼ်ႉ ၶေႃႈၼၼ်ႉယဝ်ႉ။ လႄႈ ၽေးဢုတ်ႉၸႃႇပၼ်တိုၼ်း ထိုင်တီႈၶဝ်ပေႉတူဝ်ပေႉႁၢင်ႈမႃးယဝ်ႉ သွၼ်ပိင်ႇၺႃႇၵေႃႈ မေႃမႃးယဝ်ႉဢေႃႈၼႆၵေႃႈ ဢၼ်ၼၼ်ႉ ၽေးဢုတ်ႉၸႃႇပၼ်တိုၼ်း ႁႂ်ႈၶဝ်ပေႃးပဵၼ်ၸၢင်ႈ ႁဵတ်းၵၢၼ်ၵႃႉၶၢႆၵႂႃႇ ဝၼ်းၶၢဝ်းမိူဝ်းၼႃႈၼၼ်ႉ ဢဝ်ၸေးၸိမ်ႇၶူဝ်းၶွင်ငိုၼ်းၶမ်းၵႅဝ်ႈသႅင်ၼႆလႄႈ တွၼ်ႈပၼ်ၶဝ် ယိုၼ်ႈပၼ်ၶဝ် မႅင်ႇပၼ်ၶဝ်ၵႂႃႇ ႁႂ်ႈပေႃးပဵၼ်ပုၼ်ႈၶဝ် တႄႇတင်ႈဢလၢင်းႁေလႄႈ ၵႃႉၶၢႆၵႂႃႇ ဝၼ်းၶၢဝ်းမိူဝ်းၼႃႈလႆႈၼႆ။ တီႈၼၼ်ႈၼၼ်ႉ ၽေးဢုတ်ႉၸႃႇပၼ်တိုၼ်းၼၼ်ႉ ပေႃးဝႃႈႁဝ်းပႆႇမေႃပၼ် မႅၼ်ႈၶိင်ႇမႅၼ်ႈၶၢဝ်းမၼ်းၼၼ်ႉလႄႈ ၵႂႃႇပၼ်ပႅတ်ႈတဵမ်ၸဝ်ႉတဵမ်ၸဵဝ်း မိူဝ်ႈၽွင်းမၼ်းတိုၵ်ႉသွၼ်တိုၵ်ႉႁဵၼ်းယူႇၼၼ်ႉ ပေႃးၼႆၵေႃႈ မိူၼ်ၵၼ်ၼင်ႇၵႂႃႇသိုဝ်ႉလုၵ်ႈဢွၼ်ႇၵေႃႉၼၼ်ႉ လူႉပႅတ်ႈႁဵတ်းၼႆ။ ၵွပ်ႈၼၼ်လႄႈ ပၼ်ၸေးၸိမ်ႇၶူဝ်းၶွင်ၼႆႉ မၼ်းပေႃးမီးၵႃႈၶၼ်ၼႆ တွၼ်ႈၼၼ်ႉ။ ၵမ်းၼႆႉ ႁဝ်းမႃးလွမ်တူၺ်း ၼႂ်းၼႃႈတီႈတွၼ်ႈဢၼ်ပၼ်တၢင်းႁူႉၼၼ်ႉ ႁဝ်းမႃးလွမ်တူၺ်း ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃး ပဵၼ်ၽြႃးမႃးယဝ်ႉသေ မၼ်းၸဝ်ႈမႃးယူႇၼႂ်းလေႃးၵလူင်ၼႆႉ သင်ႇသွၼ်ပွၼ်ႈဢွႆႇပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ဝႃႈၼႆၸိူဝ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ မၼ်းပွင်ႇဝႃႈ မၼ်းၸဝ်ႈႁဵတ်းသၢင်ႈပွင်လွင်ႈလႃႇၼႆ မၼ်းၸဝ်ႈၵေႃႈ ပၼ်လီပၼ်တၢင်းႁူႉၼႆ ၵႃႈၼၼ်ႉၼိုင်ႈ။ ၼႂ်းၵုင်ႇတြႃး ၽြႃးပဵၼ်ၸဝ်ႈႁေႃးတြႃးဝႆႉၼၼ်ႉ ၼႂ်းရတၼသုတ်ႉတၼႆႉ မီးဝႆႉတြႃးပွတ်းဢွၼ်ႇဢိတ်းၼိုင်ႈ။ ဝရေႃး ဝရေႇၺု ဝရတေႃး ဝရႁရေႃး ဢၼုတ်ႉတရေႃး ထမ်ႇမဝရမ်ႇ ဢတေႇသယိ ၼႆ။ ၽြႃးပဵၼ်ၸဝ်ႈဢၼ်ဝႃႈၼႆႉ မျၢတ်ႈဢိူဝ်ႈၼႆ။ ႁဵတ်းသင်လႄႈဝႃႈမျၢတ်ႈလႃႇၼႆ ၽူႈလီၵူၼ်းမျၢတ်ႈၶဝ်ၸဝ်ႈ ယွင်ႈယေႃးဢၢမ်းဢေႃးဝႃႈမၼ်းမျၢတ်ႈ။ ထႅင်ႈတႃၼိုင်ႈၵေႃႈ မၼ်းၸဝ်ႈမီးဢၵျၢင်ႉလီ မီးတၢင်းႁူႉဢၼ်ၸိုၼ်ႈၸၢင်ႇၶၢဝ်သႂ်လီလႄႈ ပဵၼ်ၸဝ်ႈမျၢတ်ႈၼႆ။ ဝရေႃး ဝရေႇၺု သမ်ႉႁူႉထိုင်ဢၼ်ထွတ်ႈဢၼ်မျၢတ်ႈ။ ဝရတေႃး သမ်ႉမေႃပၼ်ဢၼ်ထွတ်ႈဢၼ်မျၢတ်ႈ ၼႆဝႃႈ ၽြႃးပဵၼ်ၸဝ်ႈၼၼ်ႉ။ ယွၼ်ႉပိူဝ်ႈဝႃႈ မေႃပၼ်ဢၼ်ထွတ်ႈဢၼ်မျၢတ်ႈလႄႈ ၸင်ႇၵွႆႈလႆႈဝႃႈ ပဵၼ်ၸဝ်ႈမျၢတ်ႈၼႆ။ ပေႃးၼၼ် ၽြႃးပဵၼ်ၸဝ်ႈ မႃးပၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉ မႃးပၼ်ဢီႈသင်လႃႇၼႆ မႃးပၼ်တၢင်းႁူႉ။ ႁဝ်းလွမ်တူၺ်းၶိုၼ်း ပိုၼ်းၵႅၼ်ႇၸဝ်ႈပဵၼ်ၽြႃးမႃးယဝ်ႉၼႆ ႁႂ်ႈၵႂႃႇဢဝ်ၶဝ်ႈမုၼ်းၶဝ်ႈပွင်း မၢၵ်ႇဢူင်ၸဵမ်းဢွၼ်ႇ ဢၼ်ၼႆႉဢၼ်ၼႆႉသေလႄႈ တွၼ်ႈပၼ်လုၵ်ႈဢွၼ်ႇၵေႃႉၼၼ်ႉၵေႃႉၼႆႉ တွၼ်ႈပၼ်ၵူၼ်းလူင်ၵေႃႉၼၼ်ႉၵေႃႉၼႆႉ ဢၼ်ဝႃႈမၼ်းတွၼ်ႈမီးမႃး ၽြႃးပဵၼ်ၸဝ်ႈ ၸဝ်ႈၵေႃးတမပုတ်ႉထ ဢၼ်မၼ်းၸဝ်ႈၵႂႃႇပၼ်ပိူၼ်ႈၼၼ်ႉ ၵႂႃႇပၼ်ဢီႈသင်လႃႇၼႆ ပၼ်တၢင်းႁူႉမႃးလၢႆမဵဝ်းလဵဝ်။ ဝၢႆးသေၽြႃးပဵၼ်ၸဝ်ႈႁဝ်းပဵၼ်ၽြႃး မိူဝ်ႈလိူၼ် 6 မူၼ်း ထိုင်လိူၼ် 4 မူၼ်းမႃး ၸွႆႈယဝ်ႉ ၸွႆႈႁွတ်ႈၶိုၼ်းထိုင်ဝၢၼ်ႈၵဝ်ႇမိူင်းလင် မိူဝ်းထိုင်ၶိုၼ်းမိူင်းၵပ်ႉပီႇလဝတ်ႉ။ မိူဝ်ႈပဵၼ်ၽြႃးယဝ်ႉ ဢဝ်ဝႃႇၵႃႈတီႈပႃႇရႃႇၼသီႇ ယူႇသဝ်းၵႃႈတီႈပႃႇရႃႇၼသီႇသေ ႁေႃးတြႃးပၼ် ၶျွတ်ႈၽီၶျွတ်ႈၵူၼ်း တီႈဝဵင်းပႃႇရႃႇၼသီႇ တီႈမိူင်းပႃႇရႃႇၼသီႇ။ ထိုင်တီႈၶၢဝ်းလိူၼ် 4 မႃးၼႆၵေႃႈ ၽြႃးပဵၼ်ၸဝ်ႈ ယေႃးၶိင်းၶိုၼ်းထိုင် ၶိုၼ်းဝၢၼ်ႈၵဝ်ႇမိူင်းလင် မိူဝ်းၽႅဝ်ၶိုၼ်းဝၢၼ်ႈပီႈမိူင်းၼွင်ႉ။ ၽိူဝ်ႇမိူဝ်းထိုင်ၶိုၼ်းတီႈဝၢၼ်ႈပီႈမိူင်းၼွင်ႉၼၼ်ႉ ၸိူဝ်းပဵၼ်ပေႃႈမႄႈပီႈၼွင်ႉၼၼ်ႉ ၶဝ်ဢမ်ႇႁၼ်ၽြႃး ၶဝ်ႁၼ်သင်ၵႂႃႇၵူၺ်းလႃႇၼႆ ၶဝ်ႁၼ်ၸဝ်ႈသိတ်ႉထၢတ်ႈၵူၺ်း။ ၶဝ်ၵူၺ်းႁူႉဝႃႈ ၸဝ်ႈသိတ်ႉထၢတ်ႈၼႆႉ ပဵၼ်လုၵ်ႈႁဝ်းဢေႃႈ၊ ပဵၼ်လၢၼ်ႁဝ်းဢေႃႈ၊ ပဵၼ်လိၼ်ႁဝ်းဢေႃႈ၊ ပဵၼ်ဢၢဝ်ႁဝ်းဢေႃႈ၊ ပဵၼ်လုင်းႁဝ်းဢေႃႈၼႆ ၶဝ်ႁူႉလွင်ႈငိူၼ်ႈပီႈၶိူဝ်းၼွင်ႉၵၼ်ၼၼ်ႉၼိုင်ႈၵူၺ်း။ ၶဝ်ဢမ်ႇႁူႉလွင်ႈဝႃႈ ၽြႃးပဵၼ်ၸဝ်ႈပဵၼ်ၽြႃးသေလႄႈ ပဵၼ်သြႃႇၽီ သြႃႇသၢင် သြႃႇၵူၼ်း ၵႃႈပဵၼ်ၽူႈယႂ်ႇၵူၼ်းလူင် ဢၼ်မီးယူႇၼႂ်းလေႃးၵၼႆႉ ဢွၼ်ၵၼ်ၵိူဝ်းလီၼပ်ႉယမ် မၼ်းၸဝ်ႈဢေႃႈ၊ မၼ်းၸဝ်ႈမီးတၢင်းႁူႉ ဢၼ်သိုဝ်ႈဢၼ်ၸႂ်ႈ ဢၼ်မၢၼ်ႇဢၼ်မႅၼ်ႈဢေႃႈၼႆ ၶဝ်ဢမ်ႇႁူႉသေၵေႃႉ။ ၶဝ်ၵူၺ်းႁူႉဝႃႈ ၸဝ်ႈသိတ်ႉထၢတ်ႈၼႆႉ ပဵၼ်လုၵ်ႈႁဝ်း လၢၼ်ႁဝ်း လိၼ်ႁဝ်း ပႃႈႁဝ်း ဢၢဝ်ႁဝ်း လုင်းႁဝ်းဢေႃႈၼႆ မွၵ်ႈၵႃႈၼၼ်ႉ။ ႁၼ်ၵၼ် ႁၼ်ၽြႃးပဵၼ်ၸဝ်ႈၼႆႉ ႁၼ်ၼႂ်းၼႃႈတီႈ ငိူၼ်ႈပီႈၶိူဝ်းၼွင်ႉၵႂႃႇ မွၵ်ႈၵႃႈၼၼ်ႉဢေႃႈၼႆ။ ၵမ်းၼၼ်ႉ တီႈၼၼ်ႈ ၽြႃးပဵၼ်ၸဝ်ႈသမ်ႉ ၶႂ်ႈႁဵတ်းသင်တီႈၶဝ်လႃႇၼႆ ၶႂ်ႈပၼ်ၶဝ်တၢင်းႁူႉ။ ၵူၺ်းၵႃႈ ပၼ်တၢင်းႁူႉဢမ်ႇလႆႈ။ ႁဵတ်းသင်လႄႈ ဢမ်ႇပၼ်လႆႈလႃႇၼႆ မႃႇၼၶဝ်ပဵၼ်ၸၢဝ်းၶုၼ် ၶဝ်ပဵၼ်ၶိူဝ်းၶုၼ် ၶိူဝ်းသႃႇၵီႇဝၢင်ႇ။ ၵွပ်ႈပိူဝ်ႈ ၶိူဝ်းသႃႇၵီႇဝၢင်ႇၼႆႉ မႃႇၼတိုၼ်းယႂ်ႇ။ ၵွပ်ႈပိူဝ်ႈ မႃႇၼၶဝ် ဢွင်ႇထၢင်ႇဝႆႉတီႈမၢၵ်ႇႁူဝ်ၸႂ်ၶဝ်ၼၼ်ႉ ၶဝ်ဝႃႈ ၶဝ်ပဵၼ်ၸဝ်ႈပဵၼ်ၶုၼ်ပိူၼ်ႈယူႇယဝ်ႉ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းယူႇယဝ်ႉၼႆ ၶဝ်ႁူႉတူဝ်ၶဝ်ၸိူင်ႉၼၼ်လႄႈ လိူဝ်သေၶဝ်ၵေႃႈ ၶဝ်ဢမ်ႇထၢင်ႇၽႂ်ၵျႃႉ ၶဝ်ဢမ်ႇထၢင်ႇပိူၼ်ႈၵျႃႉပဵင်းၶဝ်သေၵေႃႉ။ ယွၼ်ႉပိူဝ်ႈၼၼ်လႄႈ ၶျွတ်ႈၶဝ်ၵေႃႈဢမ်ႇလႆႈ ပၼ်တၢင်းႁူႉၶဝ်ၵေႃႈဢမ်ႇလႆႈ။ ၵုမ်ႇဝႃႈ ၸဝ်ႈသိတ်ႉထၢတ်ႈၼႆႉ ပဵၼ်လုၵ်ႈႁဝ်းဢေႃႈ လၢၼ်ႁဝ်းဢေႃႈ ဢၢဝ်ႁဝ်းဢေႃႈ လုင်းႁဝ်းဢေႃႈၼႆ ၵုမ်ႇဢဝ်ၵႃႈၼၼ်ႉၼိုင်ႈဝႃႈ ၸိူဝ်းဢၼ်ဢႃႇယုယႂ်ႇလိူဝ်ၽြႃးပဵၼ်ၸဝ်ႈၵေႃႈ ၼႆႉပဵၼ်လၢၼ်ႁဝ်းၵူၺ်းဢေႃႈ၊ ၼႆႉပဵၼ်လုၵ်ႈႁဝ်းၵူၺ်းဢေႃႈ၊ ၼႆႉပဵၼ်လိၼ်ႁဝ်းၵူၺ်းဢေႃႈ ၼႆ ၵုမ်ႇဢဝ်မႃႇၼ ငိူၼ်ႈပီႈၶိူဝ်းၼွင်ႉၸိူဝ်းၼႆႉ ပဵၼ်ယႂ်ႇသေလႄႈ ႁၼ်ၽြႃးပဵၼ်ၸဝ်ႈၼၼ်ႉ ဢမ်ႇႁၼ်ဝႃႈပဵၼ်ၽြႃးဢေႃႈ၊ ႁၼ်ဝႃႈၽြႃးပဵၼ်ၸဝ်ႈပဵၼ်လုၵ်ႈလၢၼ်ၶဝ်ၼႆ မွၵ်ႈၵႃႈၼၼ်ႉၼိုင်ႈ။ ၵမ်းလင်သုတ်းမႃး ၽြႃးပဵၼ်ၸဝ်ႈလႆႈႁဵတ်းသင်ၶိုၼ်းလႃႇၼႆ လႆႈၼႄၶဝ်ၼမ်ႉၵတ်ႉတၢင်းယမ်ဢႃႈ ၵႂႃႇၼိူဝ်လိၼ် ဝိၼ်ၼိူဝ်ၵၢင်ႁၢဝ် ၵႂႃႇၼိူဝ်ၵၢင်ႁၢဝ်လႄႈ ၽၢၼ်ႇၼႄပၼ်ႁၢင်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈ။ ၼင်ႇႁိုဝ်လႄႈ ၶဝ်ပေႃးတေ မႃႇၼၶဝ်ပေႃးတေၸူမ်ၵႂႃႇၼၼ်ႉ လႆႈၽၢၼ်ႇၼႄႁၢင်ႈၽၢင်မဵဝ်းၼိုင်ႈယဝ်ႉမဵဝ်းၼိုင်ႈလႄႈ ၽိူဝ်ႇထိုင်တီႈၽြႃးပဵၼ်ၸဝ်ႈ ၽၢႆႇၼိူဝ်ၵၢင်ႁၢဝ်ၵႂႃႇသေ ၼႄပၼ်သီၶွင်ႇသီလႅင် ယူႇၼႂ်းမုၵ်ႉၾႆးပုင်းၾႆးၸိူဝ်းၼႆႉၸႃႉၵႂႃႇ ၼႄပၼ်ႁၢင်ႈၽၢင်ၸိူဝ်းၼၼ်ႉမႃးၵွၼ်ႇ ၶဝ်ၸင်ႇၵွႆႈဢွၼ်ၵၼ်ယုၵ်ႉဝႆႈမိုဝ်း ယုၵ်ႉမိုဝ်းဝႆႈသေ ပေႃးပဵၼ်ႁွၼ် ပဵၼ်ႁွၼ်ဝႆႉလႄႈ ၽိူဝ်ႇထိုင်ၶၢဝ်းၼၼ်ႉမႃးၵွၼ်ႇ ၽြႃးပဵၼ်ၸဝ်ႈ ၸင်ႇၵွႆႈတေၸၢင်ႈႁေႃးတြႃးပၼ်ၶဝ် ႁဵတ်းၸိူင်ႉၼၼ်ၼႃႇ။ ၵမ်းၼႆႉ ၽိူဝ်ႇထိုင်တီႈဝႃႈ ႁဵတ်းၸိူင်ႉၼၼ်ၼၼ်ႉ ပွင်ႇဝႃႈသင်လႃႇၼႆ ဢၼ်ၽြႃးပဵၼ်ၸဝ်ႈမိူဝ်း ၶႂ်ႈမိူဝ်းပၼ်ၶဝ် တီႈၼႂ်းမိူင်းၵပ်ႉပီႇလဝတ်ႉၼၼ်ႉ ၶႂ်ႈပၼ်သင်ၶဝ်လႃႇၼႆ ၶႂ်ႈပၼ်တၢင်းႁူႉ ၶႂ်ႈတဵၵ်းပႅတ်ႈမႃႇၼဢွၼ်ႇၶဝ် ဢၼ်ၶဝ်ဝႃႈ ႁဝ်းပဵၼ်ၸဝ်ႈ ႁဝ်းပဵၼ်ၶုၼ် ႁဝ်းပဵၼ်ၵူၼ်းမီး ႁဝ်းပဵၼ်ၵူၼ်းမီးငိုၼ်း ႁဝ်းပဵၼ်ၸဝ်ႈပဵၼ်ၶုၼ်ၼႆ မႃႇၼဢွၼ်ႇၶဝ်ဢၼ်ၼၼ်ႉ မၼ်းဢမ်ႇယွၼ်ႇဢမ်ႇယွမ်းလႃးလႃးလႄႈ ၶႂ်ႈႁႂ်ႈမႃႇၼဢၼ်ၼၼ်ႉယွမ်းသေ ယွမ်းႁပ်ႉထွမ်ႇတြႃးပၼ်ဢိတ်းၼိုင်ႈလႄႈ ၽြႃးပဵၼ်ၸဝ်ႈ ၸင်ႇၵွႆႈၼႄၶဝ်ၼမ်ႉၵတ်ႉတၢင်းယမ်ၸိူင်ႉၼၼ်ၼႆ တွၼ်ႈၼၼ်ႉႁဝ်းလႆႈႁၼ်ၸိူင်ႉၼၼ်။ ၵမ်းၼႆႉ ၽိူဝ်ႇသေဝႃႈ ၽြႃးပဵၼ်ၸဝ်ႈၽႅဝ်မိူဝ်းယဝ်ႉၼႆ ၵမ်းၼႆႉ ၼၢင်းယသေႃးထႃႇရႃႇသမ်ႉ ၶိုင်လၢႆးလႂ်ထႅင်ႈလႃႇၼႆ သူၼ်းလုၵ်ႈၸၢႆးၸဝ်ႈ လုၵ်ႈၸၢႆးၸဝ်ႈပဵၼ်ၸဝ်ႈယႃႇႁုလႃႇ လုၵ်ႈၸၢႆးၽြႃး မိူဝ်ႈၸဝ်ႈပႆဢွၵ်ႇပၢႆႈၶဝ်ႈထိူၼ်ႇၵႂႃႇၼၼ်ႉၼႆ လဵင်ႉႁၼ်ၼႃႈဝၼ်းၼၼ်ႉယဝ်ႉဢႃႈ။ ပေႃးဝႃႈႁၼ်ၼႃႈဢွၼ်ႇၸၢႆးယႃႇႁုလႃႇဝၼ်းၼၼ်ႉယဝ်ႉၼႆၵေႃႈ ၽြႃးဢလွင်းၵေႃႈပၢႆႈၶဝ်ႈထိူၼ်ႇၵႂႃႇ။ ၽိူဝ်ႇထိုင်တီႈၽြႃးပဵၼ်ၸဝ်ႈ ၵႂႃႇၵျၢင်ႉၵမ် ၶၢဝ်းတၢင်း 6 ပီသေ ပဵၼ်ၽြႃးမႃး ၶိုၼ်းမိူဝ်းဝၢၼ်ႈမိူဝ်းမိူင်း။ ၽိူဝ်ႇၶိုၼ်းမိူဝ်းဝၢၼ်ႈမိူဝ်းမိူင်း ၵႃႈတီႈၼၼ်ႈယဝ်ႉၼႆ ၼၢင်းယသေႃးသမ်ႉ ၶိုင်လၢႆးမၼ်းဝႃႈ ၵႂႃႇလႄႈ ၵႂႃႇယွၼ်းၸေးၸိမ်ႇ တီႈဢူႈသူလႄႈ ၼႆဝႃႈ။ သူၼ်းလုၵ်ႈၸၢႆး ၸဝ်ႈၸၢႆးယႃႇႁုလႃႇ ႁႂ်ႈၵႂႃႇယွၼ်းၸေးၸိမ်ႇ ၶူဝ်းၶွင် တီႈၽြႃးဢလွင်း။ ၵွပ်ႈသင်လႄႈ ၸႂ်ႉၵႂႃႇယွၼ်းလႃႇၼႆ မိူဝ်ႈၽြႃးဢလွင်း ၵိူတ်ႇႁၼ်ၼႃႈမႃးၼၼ်ႉ မေႃႈၶမ်းလူင်သီႇလုၵ်ႈ ၽုတ်းမႃးၸွမ်းမၼ်းၸဝ်ႈ ၼႆဝႃႈ။ ၼိုင်ႈလုၵ်ႈ ၼိုင်ႈလုၵ်ႈၼႆႉ မၢင်ဢၼ်ၵေႃႈ ယႂ်ႇမွၵ်ႈ 1 ၵႃႇဝုၵ်ႉ၊ မၢင်ဢၼ်ၵေႃႈ ယႂ်ႇမွၵ်ႈ ၶိုင်ႈၵႃႇဝုၵ်ႉ၊ မၢင်ဢၼ်ၵေႃႈ ယႂ်ႇမွၵ်ႈ 1 ယူႇသၼႃႇၵေႃႈမီး ၼႆ လူင်းၵႂႃႇ။ မေႃႈၶမ်းသီႇလုၵ်ႈ ၽုတ်းမႃးမိူဝ်ႈပၢၼ်ၽြႃး မိူဝ်ႈၽြႃးပဵၼ်ၸဝ်ႈ ၵိူတ်ႇႁၼ်ၼႃႈၼၼ်ႉ ၽုတ်းမႃးၸိူင်ႉၼၼ်။ ဢၼ်ၼၼ်ႉ မၼ်းၼမ်ၸပ်းၸႂ် ၼၢင်းယသေႃးဝႆႉဢႃႈ။ ၼၢင်းယသေႃး သမ်ႉႁၼ်ဝႃႈ ၶႂ်ႈလႆႈၶမ်းဢၼ်ၼၼ်ႉႁေလႄႈ တိုၵ်းၸႂ်ႉ လုၵ်ႈၸၢႆးမၼ်း ၸၢႆးယႃႇႁုလႃႇ ၵႂႃႇယွၼ်းၸေးၸိမ်ႇၶူဝ်းၶွင် တမ်ႈတီႈၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်ၵေႃႈဢမ်ႇဝႃႈ ပၼ်ၵေႃႈဢမ်ႇဝႃႈ ႁဵတ်းၼၼ်ၼႆ သႂ်ႇၵႂႃႇသႂ်ႇမႃး ပၼ်ဢေႃးဝႃႇတ လုၵ်ႈဢွၼ်ႇၸၢႆးဢွၼ်ႇ ဢၼ်ပဵၼ်ၸၢႆးယႃႇႁုလႃႇၼၼ်ႉၼႃႇ။ ဢၼ်ၼႆႉပဵၼ်ၸိူင်ႉၼႆ ဢၼ်ၼႆႉပဵၼ်ၸိူင်ႉၼႆ ၸၢႆးဢိူၺ်းၼႆ။ ၽြႃးပဵၼ်ၸဝ်ႈ သွၼ်ပၼ်မၼ်း တၢင်းႁူႉ သွၼ်ၵႂႃႇသွၼ်မႃး ဢဝ်တၢင်းႁူႉ လေႃးၵုတ်ႉတရႃႇ ၶဝ်ႈၼႂ်းဢွၵ်းဢေႃ လုၵ်ႈဢွၼ်ႇၸၢႆးၵေႃႉၼၼ်ႉၵႂႃႇသေလႄႈ လုၵ်ႈဢွၼ်ႇၸၢႆး ဢၼ်ပဵၼ်ၸၢႆးယႃႇႁုလႃႇၼၼ်ႉၵေႃႈ ၼုင်ႈၽႃႈလိူင်သၢင်ႇၵၢၼ်း ႁဵတ်းၸဝ်ႈသၢင်ႇၵႂႃႇၼႆ။ ဢၼ်ၼႆႉမီးပိုၼ်းမႃးၸိူင်ႉၼၼ်။ ၵမ်းၼႆႉ ႁဝ်းမႃးလွမ်တူၺ်း တီႈၼၼ်ႈၼၼ်ႉ ၽြႃးပဵၼ်ၸဝ်ႈ မိူဝ်းၶိုၼ်းမိူင်းၵပီႇလဝတ်ႉ မိူဝ်းပၼ်တၢင်းႁူႉၵူၼ်းမိူင်း တီႈၼၼ်ႈၼၼ်ႉ ပၼ်ပႃးတင်းၸၢႆးယႃႇႁုလႃႇ လုၵ်ႉတီႈၽဝလေႃးၵီႇ ၽဝၵူၼ်းႁိူၼ်း ပႆႇႁူႉၽၢႆႇႁူႉဝၢင်းသင်သေဢိတ်းၼၼ်ႉ ၽြႃးပဵၼ်ၸဝ်ႈ သင်ႇသွၼ်ပွၼ်ႈဢွႆႇ ႁႂ်ႈပေႃးပဵၼ်ၵူၼ်းယဵၼ်ႇငႄႈလၵ်းလႅမ်မႃးလႄႈ ႁႂ်ႈပေႃးမေႃႁူႉလွင်ႈ ၸၼ်ႉထၢၼ်ႈ ၼႂ်းမိူင်းၵူၼ်းမိူင်းၽီမိူင်းသၢင်မႃးသေဢမ်ႇၵႃး ႁႂ်ႈပေႃးႁူႉထိုင်ၸၼ်ႉမၵ်ႉၸၼ်ႉၽူဝ်ႇမႃးၼၼ်ႉ ၽြႃးပဵၼ်ၸဝ်ႈ မိူဝ်းႁဵတ်းသင်ပွင်လွင်ႈလႃႇၼႆ မိူဝ်းပၼ်တၢင်းႁူႉ။ လႄႈ ၵမ်းၼႆႉ သမ်ႉထႅင်ႈ ၼႂ်းတႃႇတီႈတွၼ်ႈၼိုင်ႈၵေႃႈ သမ်ႉမိူဝ်းၶျွတ်ႈၶုၼ်ႁေႃၶမ်း သုတ်ႉထေႃးတၼ။ သုတ်ႉထေႃးတၼ ဢၼ်ဝႃႈၼႆႉ ပဵၼ်ပေႃႈၸဝ်ႈၵျေးၸူး ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉၼႆၵေႃႈ ၶိုၼ်းမိူဝ်းဝၢၼ်ႈၵဝ်ႇမိူင်းလင် မိူဝ်းထိုင်တီႈ မိူဝ်းထိုင်ၶိုၼ်းၵႃႈတီႈမိူင်းၵပီႇလဝတ်ႉ။ ၵႃႈတီႈၼၼ်ႈၵေႃႈ မိူဝ်းႁဵတ်းသင်ပွင်လွင်ႈၼႃႇ ထႅင်ႈတႃၼိုင်ႈၵေႃႈ မိူဝ်းၶျွတ်ႈဢဝ်ၶုၼ်ႁေႃၶမ်း သုတ်ႉထေႃးတၼ ႁႂ်ႈပေႃးလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇမႃး ႁဵတ်းၸိူင်ႉၼႆ။ လိူဝ်သေၼၼ်ႉ ၼွင်ႉၸၢႆးမၼ်းၸဝ်ႈ ၼၼ်ႇတၼႆႉ မီးထႅင်ႈၸဝ်ႈပႃးၼိုင်ႈ။ ၸဝ်ႈပႃးၼၼ်ႉၵေႃႈ ၵူပ်ႉၵူႈၵၼ်တင်း ၼၢင်းၸၼ်ႇတပရၵလျႃႇၼီႇ ဢၼ်ဝႃႈၼၼ်ႉသေလႄႈ ထိုင်တီႈ ဝၼ်းၵူပ်ႉၵူႈၵၼ်ၼၼ်ႉ ၽြႃးပဵၼ်ၸဝ်ႈ သင်ႇသွၼ်ပွၼ်ႈဢွႆႇ ႁေႃးဢဝ်မၼ်းႁေလႄႈ ၶျွတ်ႈဢဝ်မၼ်းႁေ သမ်ႉပေႃးထိုင်လီလႆႈမီးတၢင်းႁူႉမႃး ၼႂ်းၵၢၼ်လေႃးၵုတ်ႉတရႃႇသေလႄႈ ပဵၼ်ၸဝ်ႈမၵ်ႉၸဝ်ႈၽူဝ်ႇၵႂႃႇ။ ၵမ်းလင်သုတ်းမႃး ပဵၼ်ၸဝ်ႈရႁၼ်းတႃႇၵႂႃႇလႄႈ ၸၢမ်ႇမၵ်ႉၸၢမ်ႇၽူဝ်ႇၵႂႃႇ မွၵ်ႈၵၼၼိုင်ႈ ၸၢမ်ႇၼိပ်ႉပၢၼ်ႇၵႂႃႇ မွၵ်ႈၵၼၼိုင်ႈၼၼ်ႉ ၽြႃးပဵၼ်ၸဝ်ႈ ပၼ်သင်လႃႇၼႆ ပၼ်တၢင်းႁူႉၼႆ ၵၼၼိုင်ႈဝႆႉ။ ၽြႃးပဵၼ်ၸဝ်ႈ မိူဝ်းပၼ်ၸၢႆးၼၼ်ႇတၵေႃႈ မိူဝ်းပၼ်တၢင်းႁူႉ၊ မိူဝ်းပၼ်ၸၢႆးယႃႇႁုလႃႇၵေႃႈ မိူဝ်းပၼ်တၢင်းႁူႉ။ ၵမ်းလင်သုတ်းမႃး ပၼ်ပေႃႈၸဝ်ႈၵျေးၸူးမၼ်း ဢၼ်ပဵၼ်ၶုၼ်ႁေႃၶမ်း သုတ်ႉထေႃးတၼၵေႃႈ ၼၼ်ႉၵေႃႈ မိူဝ်းပၼ်တၢင်းႁူႉ၊ မိူဝ်းပၼ်တၢင်းႁူႉ ၸၼ်ႉၼႂ်းၵၢၼ်လေႃးၵုတ်ႉ၊ ဢမ်ႇၸႂ်ႈလႄႈဝႃႈ ၸၼ်ႉၼႂ်းၵၢၼ်လေႃးၵီႇ တႃႇတေပဵၼ်ၸဝ်ႈပဵၼ်ၶုၼ်ၵႂႃႇ မွၵ်ႈၵၼၼိုင်ႈဝႆႉ။ ထႅင်ႈတႃၼိုင်ႈၵေႃႈ ဝၢႆးသေၽြႃးပဵၼ်ၸဝ်ႈ ဝၢႆးသေၽြႃးပဵၼ်ၸဝ်ႈ လႆႈႁူၵ်းဝႃႇယဝ်ႉ ဝႃႇထူၼ်ႈၸဵတ်းၼၼ်ႉ ၶိုၼ်ႈမိူဝ်းႁေႃးတြႃး တီႈတႃႇဝတိင်ႇသႃႇ မိူဝ်းတွပ်ႇတႅၼ်း ၵျေးၸူး ပုၵ်ႉၵူဝ်ႇၵေႃႉဢၼ်ယၢမ်ႈပဵၼ်မႄႈၸဝ်ႈၵျေးၸူးမၼ်းမႃးၼႆ။ မႄႈၸဝ်ႈၵျေးၸူးၽြႃးပဵၼ်ၸဝ်ႈႁဝ်းၼၼ်ႉ ဝၢႆးသေၽြႃးပဵၼ်ၸဝ်ႈႁဝ်း ၵိူတ်ႇႁၼ်ၼႃႈယဝ်ႉ 7 ဝၼ်းၼႆ သဵင်ႈၵၢမ်ႇသုတ်းမုၼ်ၵႂႃႇ။ ၽိူဝ်ႇသေသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆ သမ်ႉဝႃႈတၢႆမိူဝ်းပဵၼ်မိူင်းၽီၵႃႈတီႈ တႃႇဝတိင်ႇသႃႇၼႆ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ ပဵၼ်ၽြႃးယဝ်ႉၵေႃႈ ဢမ်ႇလိုမ်းၵျေးၸူး ၵေႃႉပဵၼ်မႄႈၸဝ်ႈလႄႈ ၶိုၼ်ႈမိူဝ်းႁေႃးတြႃး ဢၽိထမ်ႇမႃႇပၼ်တီႈ မိူင်းၽီတႃႇဝတိင်ႇသႃႇၼႆ။ ၵႃႈတီႈၼၼ်ႈၵေႃႈ ၼၼ်ႉထႅင်ႈ မိူဝ်းႁဵတ်းသင်ပွင်လွင်ႈလႃႇ ဢၼ်ၼၼ်ႉၵေႃႈ သမ်ႉဝႃႈမိူဝ်းတွပ်ႇတႅၼ်းၵျေးၸူးမႄႈၸဝ်ႈၼႆ ဢၼ်ယၢမ်ႈပုၵ်ႉၵူဝ်ႇ ဢၼ်ယၢမ်ႈပဵၼ်မႄႈၸဝ်ႈမႃးၼႆသေတႃႉၵေႃႈ သမ်ႉဝႃႈမိူဝ်းပၼ်တၢင်းႁူႉတႃႇမၼ်း ၵၼၼိုင်ႈၼႆ။ ႁဝ်းလမ်တူၺ်း ၽြႃးပဵၼ်ၸဝ်ႈႁဝ်း ပၼ်ပိူၼ်ႈၼႂ်းလေႃးၵၼႆႉ ဝရတေႃး ပၼ်ဢၼ်ထွတ်ႈဢၼ်မျၢတ်ႈ ဢၼ်ဝႃႈၼႆၼၼ်ႉ ပၼ်ဢီႈသင်ပွင်လွင်ႈလႃႇၼႆ ပၼ်တၢင်းႁူႉၼႆ ၵၼၼိုင်ႈ။ မိူၼ်ၼင်ႇမိူဝ်ႈၼႆႉ ၼႂ်းၼႃႈတီႈ ဢၼ်ႁဝ်းႁဵတ်းသၢင်ႈႁၢင်ႈပွင် ပၢင်တၢၼ်ႈၶႆႈ ပၢင်သၽေႃးတြႃးလူင် ဝၼ်းမိူဝ်ႈၼႆႉၵေႃႈ ပၼ်တၢင်းၶႂ်ႈ ပၼ်တၢင်းႁူႉ တၵႃႇပေႃႈမႄႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ဢၼ်မီးၵႃႈၶၼ် ဢၼ်ၵိုင်ႇလႅပ်ႈႁၢင်ႈႁဝ်း ဢၼ်လႄႈလႆႈသၢင်ႇထုၵ်ႇတႃႇႁဝ်းၵႂႃႇ ဝၼ်းၶၢဝ်းမိူဝ်းၼႃႈၼႆ ၶႂ်ႈပၼ်တၢင်းႁူႉၶေႃႈၼၼ်ႉ လႄႈ တၢင်းႁူႉဢၼ်ၸၼ်ႉသုင်လိူဝ်ၼၼ်ႉၵေႃႈ ၶႂ်ႈပၼ်ယူႇ ၵူၺ်းမၼ်းမီးတီႈႁဝ်းလႄႈ ႁဝ်းပႆႇၸၢင်ႈပၼ်။ ဢၼ်ႁဝ်းၶႂ်ႈပၼ်တႄႉၵေႃႈ ဢၼ်ႁဝ်းပၼ်လႆႈတႄႉၵေႃႈ ပၼ်တၢင်းႁူႉဢၼ်မီးၼႂ်းၵၢၼ်လေႃးၵီႇ မွၵ်ႈၵၼၼိုင်ႈ။ ထိုင်တီႈၽြႃးပဵၼ်ၸဝ်ႈၶဝ်ၸဝ်ႈ ပၼ်တၢင်းႁူႉဢၼ်မီးၼႂ်းၸၼ်ႉလေႃးၵုတ်ႉတရႃႇတႄႉၵေႃႈ တၢမ်တူဝ်ၶဝ်ၸဝ်ႈၵေႃႈ ၶဝ်ၸဝ်ႈမီးၼႂ်းလေႃးၵုတ်ႉတရႃႇယဝ်ႉသေ ၼင်ႇႁိုဝ်ပိူၼ်ႈတေႁူႉပွင်ႇလွင်ႈလေႃးၵုတ်ႉတရႃႇမႃးၼၼ်ႉၵေႃႈ ၶဝ်ၸဝ်ႈမေႃႁူႉပွင်ႇ မေႃလၢတ်ႈမေႃၸႃမႃးလႄႈ ၶဝ်ၸင်ႇၸၢင်ႈပၼ်ပိူၼ်ႈလႆႈၼႆ မီးၼႂ်းၼႃႈတီႈတွၼ်ႈၸိူင်ႉၼၼ်။ ၼႂ်းၼႃႈတီႈဢၼ်တွၼ်ႈ ဢၼ်ၸဝ်ႈၶႂ်ႈပၼ်တၢင်းႁူႉ တႃႇမိူဝ်ႈၼႆႉ ပၼ်လီပၼ်တၢင်းႁူႉမိူဝ်ႈၼႆႉ ၸဝ်ႈၶႂ်ႈပၼ်တၢင်းႁူႉ တၵႃႇၶဝ် ၼႂ်းၼႃႈတီႈတွၼ်ႈလႂ်ၼႆ ၼႂ်းၼႃႈတီႈတွၼ်ႈၽၢႆႇၵပ်းသိုပ်ႇ။ ႁဝ်းပဵၼ်ၵူၼ်းမႃးၼိုင်ႈၵေႃႉၼႆ ယူႇၼႂ်းမိူင်းၵူၼ်းလူင်ၼႆႉ ႁဝ်းတေလႆႈႁႃၶဝ်ႈဢွၵ်ႇၵပ်းသိုပ်ႇပိူၼ်ႈ တၢင်းႁွင်ႇတၢင်းၸၢၼ်း။ ပေႃးႁဝ်းမေႃၵပ်းသိုပ်ႇပိူၼ်ႈၵေႃႈ ႁဝ်းလႆႈၵလျႃႇၼမိတ်ႉတ ႁဝ်းလႆႈဢူၺ်းၵေႃႉလီ။ ပေႃးႁဝ်းဢမ်ႇမေႃၵပ်းသိုပ်ႇပိူၼ်ႈၵေႃႈ ႁဝ်းဢမ်ႇလႆႈဢူၺ်းၵေႃႉလီ။ ဢူၺ်းၵေႃႉဢၼ်လီဢၼ်ဝႃႈၼႆႉ မၼ်းၸၢင်ႈၸွႆႈထႅမ်ႁဝ်းလွတ်ႈပူၼ်ႉၼႂ်းၸၢတ်ႈပၢၼ် ၽဝတုၵ်ႉၶၼႆႉၵူၺ်းသေဢမ်ႇၵႃး ၸၢင်ႈၸွႆႈထႅမ်ႁဝ်း တေႃႇပေႃးထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇၵႂႃႇလႆႈၼႆ မီးၵႃႈၼႃႈၼိုင်ႈ။ ၵူၺ်း ဢူၺ်းၵေႃႉဢၼ်ၸၢင်ႈပၼ်ၽွၼ်းလီတႃႇႁဝ်း မွၵ်ႈၵႃႈၼႃႈၼိုင်ႈၼႆ ႁဝ်းသမ်ႉတေလႆႈဢဝ်လၢႆးလႂ်သေ ပႅၼ်ႇဢဝ်ႁႂ်ႈပေႃးလႆႈဢူၺ်းၵေႃႉလီလႃႇၼႆ ႁဝ်းလူဝ်ႇလႆႈမီးလၢႆးၵပ်းသိုပ်ႇၶဝ်ႈဢွၵ်ႇဢၼ်လီမၼ်းၵွၼ်ႇ ႁဝ်းၸင်ႇၸၢင်ႈတေၵပ်းသိုပ်ႇလႆႈ ႁဵတ်းၸိူင်ႉၼၼ်ၼႃႇ။ ပေႃးႁဝ်းမေႃၵပ်းသိုပ်ႇပိူၼ်ႈလႆႈၵွၼ်ႇ ႁဝ်းၸင်ႇၸၢင်ႈတေၸၢင်ႈလႆႈဢူၺ်းၵေႃႉလီၼႆ။ မိူဝ်ႈႁဝ်းႁၼ်ပိူၼ်ႈမိူင်းႁွင်ႇမိူင်းၸၢၼ်း ဝၢၼ်ႈတႂ်ႈဝၢၼ်ႈၼိူဝ် တီႈၼၼ်ႈတီႈၼႆႈၼႆ ၸိူဝ်းၼၼ်ႉၵေႃႈ ၵေႃႉဢၼ်ႁဝ်းၵိုင်ႇလီၵပ်းသိုပ်ႇၶဝ်ႈဢွၵ်ႇၼၼ်ႉ ႁဝ်းတေလႆႈႁဵတ်းႁိုဝ်ၵပ်းသိုပ်ႇၶဝ်ႈဢွၵ်ႇပိူၼ်ႈၼႆ လွင်ႈၼႆႉမၼ်းလွင်ႈယႂ်ႇဝႆႉ။ ဢၼ်ၼၼ်ႉ ႁဝ်းလွမ်တူၺ်း လၢႆးၵူၼ်းႁဝ်းၶဝ် ဢၼ်ၵပ်းသိုပ်ႇလူင်းၼႂ်းဝၼ်းၶၢဝ်းမိူဝ်ႈၼႆႉလႄႈ ႁဝ်းသမ်ႉလွမ်တူၺ်းၼႂ်းလၢႆးဢၼ်ၽြႃးပဵၼ်ၸဝ်ႈႁဝ်းၵပ်းသိုပ်ႇပိူၼ်ႈမႃး ႁဝ်းလွမ်တူၺ်း ပိုၼ်းဢၼ်ၽြႃးပဵၼ်ၸဝ်ႈ ယၢမ်ႈၵပ်းသိုပ်ႇၵေႃႉၼၼ်ႉၵေႃႉၼႆႉမႃးၼႆ မၼ်းၵေႃႈမီး။ ၼႂ်းၸိူဝ်းၼၼ်ႉ ႁဝ်းဢဝ်ႁဵတ်းတၢင်းႁူႉႁဝ်းသေ ႁဝ်းၵိုင်ႇလီ ဢဝ်လၢႆးၼၼ်ႉသေလႄႈ ၵပ်းသိုပ်ႇၶဝ်ႈဢွၵ်ႇပိူၼ်ႈၼႆ ၸဝ်ႈၶႂ်ႈပၼ်တၢင်းၶႆႈၸႂ်ၶေႃႈၼၼ်ႉၼႆ မိူဝ်ႈၼႆႉ တေသိုပ်ႇလၢတ်ႈၼႄပၼ် လွင်ႈလၢႆးၵပ်းသိုပ်ႇၶဝ်ႈဢွၵ်ႇ ဢူၺ်းၵေႃႉလီ လၢႆးႁႃဢူၺ်းၵေႃႉလီ။ ပေႃးႁဝ်းမီးဢူၺ်းၵေႃႉလီၵေႃႈ မၼ်းပဵၼ်လွင်ႈၶိုၵ်ႉၶႅမ်ႉတႃႇႁဝ်း၊ ပိူၼ်ႈၸၢင်ႈၸွႆႈထႅမ်ႁဝ်း ႁဝ်းၸၢင်ႈၸွႆႈထႅမ်ပိူၼ်ႈ မီးၽွၼ်းလီၵႃႈၼၼ်ႉၼိုင်ႈ။ ႁဝ်းလွမ်တူၺ်း လၢႆးဢၼ်ၽြႃးပဵၼ်ၸဝ်ႈႁဝ်း ၵပ်းသိုပ်ႇၶဝ်ႈဢွၵ်ႇပိူၼ်ႈ ၼႂ်းလေႃးၵလူင်ၼႆႉ ၶေႃႈၵႂၢမ်း လၢႆးဢၼ်မၼ်းၸဝ်ႈၵပ်းသိုပ်ႇပိူၼ်ႈၶေႃႈၼႆႉ ဝႃႈႁင်လႃႇၼႆ ပုပ်ႉပုပ်ႉၽႃႇသီႇ လၢတ်ႈတေႃႇပိူၼ်ႈဢွၼ်တၢင်းဝႃႈ ပေႃးဝႃႈၵႂႃႇႁၼ်ၵေႃႉၼၼ်ႉၵေႃႉၼၼ်ႉ တီႈၼႆႈတီႈၼႆႈ ဢဝ်ၵိုင်ႇလီၵပ်းသိုပ်ႇဝႃႈၼႆၵေႃႈ ဢမ်ႇပႂ်ႉႁႂ်ႈပိူၼ်ႈလၢတ်ႈတေႃႇႁဝ်းဢွၼ်တၢင်း၊ ႁဝ်းၸဝ်ႈၵဝ်ႇတေလႆႈလၢတ်ႈတေႃႇဢွၼ်တၢင်း ၼႆၶေႃႈၼိုင်ႈ ဢၼ်လီတွင်း။ ႁဝ်းသမ်ႉၵမ်ႈၼမ်ၼမ်ၼႆ ပေႃးမၼ်းလၢတ်ႈတေႃႇၵဝ်ၵေႃႈ ၵဝ်ဢမ်ႇလၢတ်ႈတေႃႇမၼ်းဢဝ်ၵႂႃႇၼႆ ဢိုင်ႇတိုင်ႇလူင်ႁင်းၽႂ်ႁင်းမၼ်း ႁဵတ်းၵႅင်ႈတိုတ်ႉၼမ်ႉထူမ်ႈထီႈ ပေႃးၼၼ်မႃၶီႇႁိူဝ်း ၸိူင်ႉပိူၼ်ႈဝႃႈၵေႃႈ ၼၼ်ႉၵေႃႈ မၼ်းသမ်ႉပႆႇပေႃးၶႅမ်ႉၼင်ႇၵဝ်ႇ။ ယွၼ်ႉၼၼ်လႄႈ လၢႆးတႃႇတေၵပ်းသိုပ်ႇၶဝ်ႈဢွၵ်ႇပိူၼ်ႈၼၼ်ႉ ပေႃးဝႃႈႁဝ်း ၶႂ်ႈလႆႈဢူၺ်းၵေႃႉလီ ၶႂ်ႈမီးဢူၺ်းၵေႃႉလီယူႇတႄႉတႄႉဝႃႈဝႃႈ ပေႃးၼႆၵေႃႈ မိူဝ်ႈႁဝ်းၸဝ်ႈၵဝ်ႇလူဝ်ႇႁႃဢူၺ်းၵေႃႉလီၼၼ်ႉ ႁူဝ်ပိုင်းသုတ်း လူဝ်ႇပဵၼ်ႁဝ်းၸဝ်ႈၵဝ်ႇၵေႃႉၵပ်းသိုပ်ႇပိူၼ်ႈဢွၼ်တၢင်း။ လၢႆးၽြႃးပဵၼ်ၸဝ်ႈႁဝ်းၵပ်းသိုပ်ႇပိူၼ်ႈၼၼ်ႉ ၶေႃႈၼၼ်ႉ ၶေႃႈထီႉၼိုင်ႈ ဢၼ်လီယိူင်ႈၼၼ်ႉၼႃႇ။ လႄႈ ၶေႃႈထူၼ်ႈသွင်မႃး ၽြႃးပဵၼ်ၸဝ်ႈသမ်ႉဝႃႈၼၼ်ႉၼႆ မိူဝ်ႈလၢတ်ႈၼၼ်ႉ ယုမ်ႉသေလႄႈလၢတ်ႈတေႃႇဝႃႈ မိူဝ်ႈႁဝ်းၸဝ်ႈၵဝ်ႇတၵ်းၼႆလၢတ်ႈၸႃတေႃႇပိူၼ်ႈၼၼ်ႉၼႃႇ လွမ်တူၺ်းၼႃႈလူင်ဢိုင်ႇတိုင်ႇ ၼႃႈတူႇဢိုင်ႇၸိုင်ႇ ႁႂ်ႈၵပ်းသိုပ်ႇပိူၼ်ႈတႄႉ ဢမ်ႇၸႂ်ႈၸိူင်ႉၼၼ်ဝႃႈ ၽြႃးပဵၼ်ၸဝ်ႈၼႆႉ။ မိူဝ်ႈလၢတ်ႈတေႃႇပိူၼ်ႈၼၼ်ႉၵေႃႈ လၢတ်ႈတေႃႇႁူဝ်ပိုင်းၵူၺ်းသေဢမ်ႇၵႃး လၢတ်ႈတေႃႇတင်းၼႃႈယုမ်ႉၼႃႈယၢႆႈဝႃႈ။ ပေႃးဝႃႈၼႃႈယုမ်ႉၼႃႈယၢႆႈ လၢတ်ႈတေႃႇပိူၼ်ႈၼႆၵေႃႈ ပိူၼ်ႈၵေႃႈႁပ်ႉႁူမ်ၸူမ်းတွၼ်ႈႁဝ်းဢေႃႈ ၸၢင်ႈဢုပ်ႇလႃႈၸၢင်ႈၸႃတေႃႇႁဝ်းၸဝ်ႈၵဝ်ႇၼႆ ပဵၼ်ဝႆႉၸိူင်ႉၼၼ်။ ၼႂ်းလွၵ်းလၢႆးဢၼ်ၽြႃးပဵၼ်ၸဝ်ႈႁဝ်း ၵပ်းသိုပ်ႇပိူၼ်ႈလႄႈ ဢၼ်ႁဝ်းလီယိူင်ႈၼႆႉ ၵႃႈတီႈၼၼ်ႈႁၼ်သွင်ၶေႃႈၼၼ်ႉၼႃႇ ဢၼ်ၸဝ်ႈၶဝ်တွင်းမႃး။ ၵွပ်ႈၼၼ် ဢၼ်ဝၢႆးသေၼၼ်ႉ သမ်ႉမႃးႁၢင်ႈထႅင်ႈလႃႇၼႆ ၵႃႇလဝႃႇတီႇ ဝၼ်ႇၼဝႃႇတီႇ ယုတ်ႉတဝႃႇတီႇၼႆ မီးထႅင်ႈ။ မိူဝ်ႈလၢတ်ႈတေႃႇပိူၼ်ႈၼၼ်ႉၵေႃႈ သမ်ႉဝႃႈ ၵႃႇလဝႃႇတီႇ လၢတ်ႈၵႂၢမ်းဢၼ်ၵိုင်ႇငၢမ်ႇၶၢဝ်းယၢမ်းမၼ်း။ ပေႃးဢမ်ႇၸႂ်ႈၶၢဝ်းယၢမ်းမၼ်းၵေႃႈ ယႃႇပေၵႂႃႇႁႃလၢတ်ႈတေႃႇပိူၼ်ႈ။ လႄႈ ယုတ်ႉတဝႃႇတီႇ လၢတ်ႈတေႃႇပိူၼ်ႈၼႆၵေႃႈ သမ်ႉလူဝ်ႇလၢတ်ႈၵႂၢမ်းဢၼ်သိုဝ်ႈသိုဝ်ႈၸႂ်ႈၸႂ်ႈ ထုၵ်ႇထုၵ်ႇမႅၼ်ႈမႅၼ်ႈ မွၵ်ႈၵႃႈၼၼ်ႉၼိုင်ႈ။ ႁဝ်းသမ်ႉၶိုၼ်းၸူဝ်ႈပႆႇလၢတ်ႈလွင်ႈၽြႃးပဵၼ်ၸဝ်ႈႁဝ်းၵပ်းသိုပ်ႇပိူၼ်ႈၼႆ ႁဝ်းသမ်ႉၶိုၼ်းလၢတ်ႈထတ်းႁႃတူၺ်း လၢႆးပီႈၼွင်ႉတႆးႁဝ်း ယၢမ်ႈလၢတ်ႈတေႃႇၵပ်းသိုပ်ႇၵၼ်။ ပေႃးပဵၼ်ၵူၼ်းတႄႉၵူၼ်းတိူဝ်ႉ ဝၢၼ်ႈတႂ်ႈမိူင်းၼိူဝ် ၶဝ်ႈဢွၵ်ႇၵပ်းသိုပ်ႇၵၼ် ၵႂႃႇႁႃ ၵႂႃႇႁူပ်ႉၺႃးၵၼ်ယဝ်ႉၼႆၵေႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ၶေႃႈၼႆႉမႃးဢွၼ်တၢင်း ၸႂ်ႈ ဢဝ်ၸႂ်သႂ်ႇလူၺ်ႈပၢႆးယူႇလီပိူၼ်ႈၼႆ ထၢမ်ပိူၼ်ႈ။ ႁဝ်းလမ်တူၺ်းဢင်းၵိတ်ႉၶဝ်ၵေႃႈ How are you ၼႆ ပိူၼ်ႈၵေႃႈသမ်ႉၸႂ်ႉတိုဝ်းၶေႃႈၸိူင်ႉၼင်ႇႁဝ်းဝႆႉၵေႃႈ ႁဝ်းၵေႃႈမိူၼ်ပိူၼ်ႈဝႆႉၵေႃႈ ဢၼ်ၼႆႉယိူင်ႈၵၼ်ၼႃႇၼႆ ဢမ်ႇၸႂ်ႈ။ ပိူၼ်ႈၵေႃႈမီးၽိင်ႈႁင်းပိူၼ်ႈ ႁဝ်းၵေႃႈမီးၽိင်ႈႁင်းႁဝ်း ၵူၺ်းၵႃႈမၼ်းမိူၼ်ၵၼ်မႃးၵႃႈၼၼ်ႉၼိုင်ႈၵူၺ်း။ တေလႆႈႁၼ်မႅၼ်ႈၸိူင်ႉၼၼ်။ ဢၼ်ႁဝ်းထၢမ်ပိူၼ်ႈဝႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈၼႆ ၵႃႈၼၼ်ႉၼိုင်ႈၼၼ်ႉ ၵေႃႉၼိုင်ႈသမ်ႉၶိုၼ်းဝႃႈ ပိုင်ႈၵုင်ႇဢၼၼ်ႇတေႃး ဢၼၼ်ႇတႁႃႈပိူင်သေ လႆႈယူႇလီၵိၼ်ဝၢၼ်ယူႇၶႃႈဝႃႈ။ ဢၼ်ၼႆႉမၼ်းထမ်ႇမဝႃႈသင်ထႅင်ႈလႃႇၼၼ်ႉၼႆ ယူႇလီၵိၼ်ဝၢၼ်ယူႇၶႃႈၼႆ ဢမ်ႇတွပ်ႇယူဝ်းယူဝ်း သမ်ႉတွပ်ႇပၼ်ပႃးဝႃႈ ပိုင်ႈၵုင်ႇဢၼၼ်ႇတႁႃႈၸဝ်ႈသေ လႆႈယူႇလီၵိၼ်ဝၢၼ်ယူႇၶႃႈၼႆ။ ဢၼ်မၼ်းဝႃႈ ပိုင်ႈၵုင်ႇဢၼၼ်ႇတႁႃႈၸဝ်ႈသေ လႆႈယူႇလီၵိၼ်ဝၢၼ်ယူႇၼႆၼၼ်ႉ မၼ်းပိုၼ်ၽၢဝ်ႇတူဝ်မၼ်းဝႃႈ ၵဝ်ၶႃႈပဵၼ်ၵူၼ်းၼပ်ႉယမ် ဢၼၼ်ႇတႁႃႈၸဝ်ႈ။ ဢၼၼ်ႇတႁႃႈၸဝ်ႈၼႆႉ ၽြႃး တြႃး သင်ႇၶႃႇ သြႃႇ ပေႃႈမႄႈ။ ၵဝ်ၶႃႈၼႆႉ ၼပ်ႉယမ် ၽြႃး တြႃး သင်ႇၶႃႇ သြႃႇလႄႈ ပေႃႈမႄႈၶႃႈဢေႃႈ မၼ်းၶႂ်ႈဝႃႈၼႆဢႃႈ ၶေႃႈသိုဝ်ႈသိုဝ်ႈမၼ်း။ ၵူၺ်းၵႃႈ မၼ်းဝႃႈတၢၼ်ႇၼၼ်ႉ ပိုင်ႈၵုင်ႇဢၼၼ်ႇတေႃး ဢၼၼ်ႇတႁႃႈၸဝ်ႈသေ ၶႃႈၶဝ်လႆႈယူႇလီ ၵိၼ်ဝၢၼ်ယူႇၶႃႈ။ ထိုၼ်းတွပ်ႇၵၼ်ၸိူင်ႉၼႆဢႃႈ။ ဢၼ်ၼႆႉ ပဵၼ်လၢႆးပီႈၼွင်ႉတႆးႁဝ်း မိူဝ်ႈၵွၼ်ႇၶဝ်ႈဢွၵ်ႇၵၼ် မိူဝ်ႈလဵဝ်တႄႉၵေႃႈ ႁၢင်ႈၶႆႈႁၢင်ႈႁီႈႁၢင်ႈႁၢႆး ႁိုင်ႁိုင်ၼၢၼ်းၼၢၼ်းလႄႈ ယိၼ်းၼိုင်ႈမိူဝ်ႈၼိုင်ႈပွၵ်ႈ ဢဝ်ႁၢႆၵႂႃႇ။ ၵူၺ်းၵႃႈ ဢမ်ႇၵိုင်ႇလီပၼ်ႁၢႆ ၵိုင်ႇလီသိုပ်ႇၸႂ်ႉတိုဝ်းၵႂႃႇ ဝၼ်းၶၢဝ်းမိူဝ်းၼႃႈယူႇၼႆ တွၼ်ႈၼၼ်ႉ ၸဝ်ႈၶဝ်ၶႂ်ႈဢဝ်ၸိမ်ႇႁေလၢတ်ႈၵၼ်ၼႆ။ ၵမ်းၼႆႉ ႁၢမ်ႈထႅင်ႈ ပေႃးဝႃႈ ပဵၼ်ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ယၢမ်ႈႁၼ်ၵၼ်ယူႇ ၼႂ်းဝၢၼ်ႈၼႂ်းသူၼ်ၼၼ်ႉ ၵႂႃႇထၢမ်မၼ်းထႅင်ႈထႅင်ႈလႃႈၼႆ ၵိၼ်ၶဝ်ႈမႃးဢဝ်ႁႃႉ သမ်ႉမႃးၼႆၵၼ်။ လႆႈၼေႃႈ ၵပ်းသိုပ်ႇ ၵိၼ်ၶဝ်ႈမႃးဢဝ်ၼႆ ပေႃးတေဢမ်ႇလၢတ်ႈတေႃႇလႃးလႃးၵေႃႈ သမ်ႉဢမ်ႇသၢင်ႇထုၵ်ႇ၊ ပေႃးတေဝႃႈလၢတ်ႈတေႃႇၼမ်ၼမ်ၵေႃႈ သမ်ႉဢမ်ႇမႅၼ်ႈ။ ၵွပ်ႈၼၼ်လႄႈ ဢဝ်ၵႂၢမ်းမၼ်းႁဝ်း ဢဝ်တႄႇႁူဝ်တႄႇမၼ်း ဢဝ်လၢတ်ႈႁူဝ်ပိုင်းမၼ်းသုတ်းၼၼ်ႉ ၵိၼ်ၶဝ်ႈမႃးယဝ်ႉၶႃႈၼႆ ၵႃႈၼႃႈၼိုင်ႈလၢတ်ႈၶေႃႈၼၼ်ႉ။ ပေႃးဝႃႈလၢတ်ႈသေၶေႃႈၼၼ်ႉယဝ်ႉ သမ်ႉဝႃႈ ၵိုင်ႇလီယဝ်ႉဢႃႈ သမ်ႉပႆႇယဝ်ႉ ၵိၼ်မႃးယဝ်ႉ ပေႃးၼႆၵေႃႈ ၵိၼ်ၽႂ်လႃႇ သမ်ႉၵႂႃႇထၢမ်ၽၵ်းပိူၼ်ႈထႅင်ႈၼၼ်ႉလႄႈ ပႆႇသၢင်ႇထုၵ်ႇဢိတ်းၼိုင်ႈ ၸဝ်ႈၶဝ်ဝူၼ်ႉတူၺ်း။ ပေႃးဝႃႈၺႃးမိူဝ်ႈၵိၼ်ၶဝ်ႈလီၽၵ်းဝၢၼ်မႃးၼႆၵေႃႈ ဢမ်ႇႁၢင်ႈၸႃႉၵႃႈႁိုဝ်ၵေႃႈ ဢေႃႈ ၺႃးမိူဝ်ႈဝႃႈ ၵိၼ်ထူဝ်ႇၼဝ်ႈၸီႇၵပ်းၶဝ်ႈမႃး ၼႆၵေႃႈ တေလၢတ်ႈၵေႃႈ ဢမ်ႇလီထွမ်ႇ တေဝႃႈဢမ်ႇလၢတ်ႈၵေႃႈ သမ်ႉပိူၼ်ႈဢမ်ႇထၢမ် တေဝႃႈလႅၼ်လၢတ်ႈၵေႃႈ သမ်ႉပဵၼ်မုသႃႇဝႃႇတ ႁဵတ်းၼႆလူင်ၵႂႃႇ မၼ်းဢမ်ႇသၢင်ႇထုၵ်ႇၵွပ်ႈၼၼ်လႄႈ ဢၼ်သိုပ်ႇထၢမ်လွင်ႈၶဝ်ႈၽၵ်းပိူၼ်ႈၼၼ်ႉတႄႉ လီဝႄႈဝႆႉယူႇ ၸဝ်ႈၶဝ်တႄႉ ၶႂ်ႈပၼ်ၼၼ်ႉ ၶႆႈၸႂ်ၶေႃႈၼႆႉ။ တွၼ်ႈၼၼ်ႉ ဢၼ်ၼၼ်ႉ ႁဝ်းဝႃႈလၢႆးၵပ်းသိုပ်ႇၶဝ်ႈဢွၵ်ႇၵၼ်ၼၼ်ႉ ဢၼ်ၼႆႉ မၼ်းပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈတႃႇႁဝ်း။ ထႅင်ႈၶေႃႈၼိုင်ႈ ပွတ်းပွတ်းယေႃႈယေႃႈမၼ်းတႄႉၵေႃႈ မိူဝ်ႈႁဝ်းၵပ်းသိုပ်ႇၶဝ်ႈဢွၵ်ႇပိူၼ်ႈၼႆႉ ၶေႃႈၵႂၢမ်းဢၼ်တေတုမ်ႉတိူဝ်ႉသုၼ်ႇတူဝ်ပိူၼ်ႈ ယႃႇပေႁႂ်ႈထၢမ်မႅၼ်ႈ ယႃႇပေႁႂ်ႈလၢတ်ႈမႅၼ်ႈ။ ၶေႃႈၵႂၢမ်းဢၼ်တေဢမ်ႇထုၵ်ႇၸႂ်ပိူၼ်ႈၼၼ်ႉ ယႃႇပေလၢတ်ႈမႅၼ်ႈ။ ပေႃးဝႃႈၼၼ်ၵေႃႈ မၼ်းသၢင်ႇထုၵ်ႇတႃႇႁဝ်းယဝ်ႉ။ ပေႃးဝႃႈႁဝ်းမေႃၸႂ်ႉတိုဝ်းၶေႃႈၵႂၢမ်း ဢၼ်ဢမ်ႇတုမ်ႉတိူဝ်ႉသုၼ်ႇတူဝ်ပိူၼ်ႈ ဢၼ်ဢမ်ႇတုမ်ႉတိူဝ်ႉလွင်ႈပိူၼ်ႈ ၼႂ်းၵႄႈဝူင်ႈၵၢင်မၼ်းတင်းႁဝ်းၼႆႉ ႁႂ်ႈတေႃႇတႄႉပဵၼ်လွင်ႈဢုပ်ႇဢူဝ်းလၢတ်ႈၸႃတေႃႇၵၼ် မွၵ်ႈၵႃႈၼႃႈၼိုင်ႈၵေႃႈ မၼ်းၵေႃႈလႆႈယဝ်ႉၼႆ ၵႃႈၼႃႈၼိုင်ႈၵူၺ်း။ ပေႃးဝႃႈဝၢႆးသေၼၼ်ႉမႃး မိူဝ်ႈလႂ်လႄႈ မိုတ်ႈၵိုဝ်းၸမ်ၸႂ်ၵၼ်မႃးၵွၼ်ႇ ၸင်ႇၵွႆႈတေၶိုၼ်းသိုပ်ႇဢုပ်ႇၵႂႃႇ တၢင်ႇၸိူဝ်ႉတၢင်ႇလွင်ႈ ႁဵတ်းၸိူင်ႉၼႆ။ ၼႂ်းလၢႆးၵပ်းသိုပ်ႇလူင် ၼႂ်းလုမ်ႈၾႃႉလူင်ၼႆႉ ၸဝ်ႈၶဝ်မႃးလွမ်တူၺ်း ဢၼ်လၢႆးဢင်းၵိတ်ႉၶဝ် ၵပ်းသိုပ်ႇလၢတ်ႈၸႃတေႃႇၵၼ်ၼၼ်ႉ မၼ်းႁၢင်ႈသၢင်ႇထုၵ်ႇဝႆႉ ဢမ်ႇထၢမ်လွင်ႈသုၼ်ႇတူဝ်ပိူၼ်ႈ ၵႂႃႇတၢင်းလႂ်လႃႇ မီးလုၵ်ႈလၢႆၵေႃႉလႃႇ ဢႃႇယုလႆႈၵႃႈႁိုဝ်လႃႇၼႆ ၶဝ်ဢမ်ႇထၢမ်။ ၶဝ်ထၢမ်ဝႃႈ ယူႇလီယူႇႁႃႉၼႆၵေႃႈ ယူႇလီယူႇ၊ ယူႇမိူင်းလႂ်ၼႆ ယူႇမိူင်းၼၼ်ႉမိူင်းၼႆႉ၊ ယႃႇသီႇဢုတုမိူင်းသူပဵၼ်ႁိုဝ် ၵႃႇတမႃႇယႃႇၼႆ ပိူၼ်ႈထၢမ်ၵႂႃႇမွၵ်ႈၵႃႈၼႃႈၼိုင်ႈ။ ႁဝ်းၼႆႉသမ်ႉဢမ်ႇၸႂ်ႈ၊ မီးလုၵ်ႈဢွၼ်ႇလၢႆၵေႃႉလႃႇ တႄႇၼႃႈႁိူၼ်းမိူဝ်ႈလႂ်လႃႇ ပဵၼ်ပေႃႈႁၢင်ႈဢႃႈ ပဵၼ်မႄႈမၢႆႈဢႃႈၼႆ လူင်းၵႂႃႇ။ ပေႃးၼၼ် မၼ်းတုမ်ႉတိူဝ်ႉလွင်ႈသုၼ်ႇတူဝ်ပိူၼ်ႈမႃးလႄႈ မၼ်းၶိုၵ်ႉၶႅမ်ႉၼႆ ႁဝ်းတေလႆႈဝႃႈၶေႃႈၼၼ်ႉ။ ၵွပ်ႈၼၼ်လႄႈ ယၢမ်းမိူဝ်ႈႁဝ်း ၵပ်းသိုပ်ႇလၢတ်ႈၸႃတေႃႇပိူၼ်ႈၼၼ်ႉ ၶေႃႈယေႃႈယေႃႈတီႈသုတ်းမၼ်း ၼႂ်းတၢင်းႁူႉဢၼ်ႁဝ်းလီႁူႉၼၼ်ႉ ၶေႃႈထၢမ်မဵဝ်းဢၼ်တေတုမ်ႉတိူဝ်ႉသုၼ်ႇတူဝ်ပိူၼ်ႈၼၼ်ႉ ႁဝ်းဢမ်ႇၵိုင်ႇလီ ဢဝ်ၸႂ်ႉတိုဝ်းသေ တွင်ႈထၢမ်ၵပ်းသိုပ်ႇပိူၼ်ႈၼႆ ၶႂ်ႈပၼ်တၢင်းႁႂ်ႈၶႆႈၸႂ်ၶေႃႈၼၼ်ႉဢေႃႈ။ လႄႈ ႁဝ်းလမ်တူၺ်းထႅင်ႈၶေႃႈၼိုင်ႈ ၼႂ်းၵႄႈဝူင်ႈၵၢင်ၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇသူႈပဵၼ်ၵပ်းသိုပ်ႇၶဝ်ႈဢွၵ်ႇၵၼ်ၼႆႉ ပဵၼ်ၵွပ်ႈဢီႈသင်လႃႇၼႆ ပဵၼ်ၵွပ်ႈမႃႇၼ ထၢင်ႇယႂ်ႇတူဝ် ထၢင်ႇလဵၵ်ႉပိူၼ်ႈ ဢၼ်ၼႆႉၵေႃႈ ပဵၼ်ဢၼ်ၵႂႃႇမဵဝ်းၼၼ်ႉ။ ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃးယဝ်ႉႁေ ၵႂႃႇႁေႃးတြႃး ဝၢၼ်ႈတႂ်ႈမိူင်းၼိူဝ် ထိုင်ၼင်ႇပွၵ်ႈၼိုင်ႈ ၵႂႃႇၽႅဝ်ဝၢၼ်ႈၼိုင်ႈယဝ်ႉႁေၵေႃႈ ၵႂႃႇၺႃးပုင်ႇၼႃး။ ပုင်ႇၼႃးၶဝ်ၼႆႉ ဢမ်ႇၸႂ်ႈၵူၼ်းၼပ်ႉယမ်ၽြႃး၊ ၶဝ်ဝႃႈတူဝ်ၶဝ်ပဵၼ်ၵူၼ်းမီးတၢင်းႁူႉလူင်ၸုမ်းၼိုင်ႈႁေလႄႈ ၶဝ်ၶိၼ်ႁဵတ်းသြႃႇပိူၼ်ႈဝႆႉ တႃႇသေႇတႃႇပၢၼ်ၼေႃႈ။ ၵွပ်ႈၼၼ်လႄႈ ထိုင်တီႈ မၼ်းၸဝ်ႈၽႅဝ်ၵႂႃႇၼႆၵေႃႈ ပုင်ႇၼႃးၵေႃႉၼၼ်ႉ ၸႂ်ႉတပႄးၵႂႃႇထူပ်း ဢမ်ႇပထဝႃႈ ၸိုဝ်ႈတပႄးမၼ်းၼၼ်ႉ။ ၽိူဝ်ႇၸႂ်ႉတပႄးမၼ်းၵႂႃႇ တပႄးမၼ်းၼၼ်ႉ သမ်ႉၵႂႃႇသၢင်းၵိၼ်ၽြႃး ဢဝ်မိုဝ်းပႄႉၵူၼ်ႈၼႆ ပႆၵႂႃႇပႆမႃး လူင်းၽၢႆႇၼႃႈၽြႃးပဵၼ်ၸဝ်ႈၵေႃႈ ႁဵတ်းၸိူင်ႉၼႆ။ ၼႂ်းတီႈၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၸုၵ်းဢွၼ်ၼင်ႈ ပေႃးၸႅၼ်ႇၸေလူင်ဝႆႉၵေႃႈ မၼ်းသမ်ႉတိုၵ်ႉၼင်ႈ မၼ်းသမ်ႉတိုၵ်ႉၸုၵ်းႁေ ပႆၵႂႃႇပႆမႃး ဢမ်ႇသၢင်းၵိၼ်ၽြႃးပဵၼ်ၸဝ်ႈႁေ ဢီး ႁဵတ်းၼႆလူင်းၵႂႃႇ။ ဢၼ်ၼႆႉမၼ်းပဵၼ်သင်လႄႈ ပဵၼ်ၼၼ်လႃႇၼႆ တီႈမၢၵ်ႇႁူဝ်ၸႂ်မၼ်းၼၼ်ႉ မီးမႃႇၼဢွၼ်ႇၵွၼ်ႈၼိုင်ႈ။ မႃႇၼဢွၼ်ႇဢၼ်ၼၼ်ႉ ပဵၼ်ဢီႈသင်ၼႆ ၵဝ်ႁူႉဢိူဝ်ႈၼႆဝႃႈ။ ၵဝ်ႁူႉဝႃႈၼႆ မၼ်းႁူႉပေႇတၢင်ႇ မၼ်းမေႃပေႇတၢင်ႇၵႃႇလႃႇ။ မၼ်းသမ်ႉထၢင်ႇဝႃႈ ၽြႃးပဵၼ်ၸဝ်ႈဢမ်ႇႁူႉသင်။ ၵွပ်ႈၼၼ်လႄႈ မႃႇၼဢွၼ်ႇၵွၼ်ႈၼၼ်ႉ မႃးလွင်ႈမၢၵ်ႇႁူဝ်ၸႂ်မၼ်းဝႆႉလႄႈ ဢမ်ႇသၢင်းၵိၼ်ၽြႃးပဵၼ်ၸဝ်ႈႁေဢိတ်း။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈတင်းၸဝ်ႈရႁၢၼ်းသင်ႇၶႃႇ ၼင်ႈပေႃးၸႅၼ်ႇၸေဝႆႉသဵင်ႈသေတႃႉၵေႃႈ မၼ်းၸုၵ်းႁေ ပႆၵႂႃႇပႆမႃး ဢဝ်မိုဝ်းပႄႉၵူၼ်ႈၼႆ လၢတ်ႈတေႃႇၽြႃးပဵၼ်ၸဝ်ႈၵေႃႈ ႁဵတ်းလူင်းၵႂႃႇ ႁဵတ်းၸိူင်ႉၼၼ်ၼႃႇ။ ၵမ်းလင်သုတ်းမႃး ၽြႃးပဵၼ်ၸဝ်ႈ တဵၵ်းမႃႇၼပႅတ်ႈဢိတ်းၼႃႇ။ လွင်ႈဢၼ်မၼ်းႁူႉၼၼ်ႉၵေႃႈ ၽြႃးပဵၼ်ၸဝ်ႈႁူႉယူႇ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈၼႄပၼ်လွၵ်းၼၼ်ႉၵႂႃႇ။ လႄႈသမ်ႉလၢတ်ႈလွင်ႈၸၢဝ်းၶိူဝ်းမႃး မႂ်းပဵၼ်ၶိူဝ်းလႂ်ၶိူဝ်းလႂ် ပဵၼ်ၶိူဝ်းၸိူင်ႉႁိုဝ်ၸိူင်ႉႁႃၼႆ ၽိူဝ်ႇထိုင်တီႈၶႂ်ႈၶိူဝ်းၵၼ်မႃးတႄႉတႄႉဝႃႈဝႃႈၼႆ ၶိူဝ်းမၼ်းၼၼ်ႉပဵၼ်ၶိူဝ်းၶီႈၶႃႈ ၶိုၼ်ႈမႃးမွၵ်ႈၵႃႈၼၼ်ႉၼိုင်ႈဢေႃႈ။ ပဵၼ်ၸိူင်ႉၼၼ်မႃးလႄႈ ၽြႃးပဵၼ်ၸဝ်ႈဝႃႈ ၶိူဝ်းသူၼႆႉပဵၼ်ၸိူင်ႉၼႆၸိူင်ႉၼႆ ဢမ်ႇၸႂ်ႈႁႃႉၼႆ သမ်ႉဢဝ်မၼ်းၸႂ်လမ်တေႃႇၽြႃးပဵၼ်ၸဝ်ႈထႅင်ႈ ႁဵတ်းၸိူင်ႉၼႆၼၼ်ႉ။ တီႈၼၼ်ႈၼၼ်ႉ ႁဝ်းမႃးလွမ်တူၺ်း သွင်ၸဝ်ႈဢမ်ႇထုၵ်ႇၵၼ် ၽြႃးပဵၼ်ၸဝ်ႈလႄႈတင်းၸၢႆးဢမ်ႇပတ်ႉတ။ ဢၼ်ထုၵ်ႇၵၼ်ၵႂႃႇၼၼ်ႉ မၼ်းပဵၼ်သင်လႃႇၼႆ ၽြႃးပဵၼ်ၸဝ်ႈတႄႉ ဢမ်ႇဝႆႉမႃႇၼသင်။ ၵူၺ်းၵႃႈ ပဵၼ်သြႃႇၽီသၢင်သတ်းၵူၼ်းၼေႃႈ မၼ်းမႃးသၢင်ႈၵိၼ်ၽြႃးပဵၼ်ၸဝ်ႈၼႆ မွၵ်ႈၵႃႈၼၼ်ႉၵေႃႈ တႃႇတေတိူဝ်ႉၽြႃးပဵၼ်ၸဝ်ႈၼႆႉ ဢမ်ႇမီးႁႂ်ႈၶႅၵ်ႇ တုမ်ႉတိူဝ်ႉသုၼ်ႇတူဝ်မၼ်း မွၵ်ႈၵႃႈၼၼ်ႉၼိုင်ႈၼႆ ပဵၼ်ၵႂႃႇၸိူင်ႉၼၼ်ၼေႃႈ။ ဝၢႆးသေၼၼ်ႉမႃးၵေႃႈ ၵမ်းလင်သုတ်းမႃး သြႃႇမၼ်း ဢမ်ႇၶိုၼ်းၵႃႈလႆႈမႃးၼပ်ႉယမ်ၽြႃးလႄႈ မၼ်းၵေႃႈ ၵႃႈလႆႈၼပ်ႉယမ်ၽြႃးၵႂႃႇၶိုၼ်းၸွမ်းႁေ မႃႇၼဢၼ်မီးတီႈမႃႇႁူဝ်ၸႂ်မၼ်းၼၼ်ႉ ၸင်ႇၵွႆႈယႂ်ႇလႄႈ ၸိူမ်ႈၵႂႃႇလႄႈ ၸင်ႇၵွႆႈႁဵတ်းၵေႃႉပိူၼ်ႈလႆႈၼႂ်းလေႃးၵ ၸင်ႇၵွႆႈၶဝ်ႈဢွၵ်ႇၽြႃးပဵၼ်ၸဝ်ႈလႆႈမႃး ႁဵတ်းၸိူင်ႉၼၼ်ၼေႃႈ။ ၵမ်းၼႆႉ ၼႂ်းၼႃႈတီႈ တွၼ်ႈဢၼ်ႁဝ်းႁႃး သြႃႇတၵႃႇ တွၼ်ႈဢၼ်ႁဝ်းႁႃး ယၢမ်ႈႁူပ်ႉႁၼ်ၵၼ်ယူႇ ၼႂ်းလေႃးၵလူင်ၼႆႉ ဢၼ်ၸၢင်ႈမႃႇၼဢွၼ်ႇ ဢၼ်ၸၢင်ႈႁဵတ်းႁႂ်ႈႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိုတ်ႈၵိုဝ်းၸမ်ၸႂ်ၵၼ်မႃးၼၼ်ႉ မၼ်းပဵၼ်ဢီႈသင်လႃႇၼႆ ထၢင်ႇလဵၵ်ႉပိူၼ်ႈလႄႈ ထၢင်ႇယႂ်ႇတူဝ်ၵဝ်ႇ ၶေႃႈၼၼ်ႉ။ ဢိင်ၼိူဝ်လူၺ်ႈၸဝ်ႈၵဝ်ႇမီးငိုၼ်းၼႆ ၸၢင်ႈထၢင်ႇယႂ်ႇတူဝ် သမ်ႉၸၢင်ႈထၢင်ႇလဵၵ်ႉပိူၼ်ႈ။ ဢိင်ၼိူဝ်လူၺ်ႈၸဝ်ႈၵဝ်ႇမီးပိင်ႇၺႃႇ ဢွင်ႇလီဢွင်ႇလၢႆးသေ သမ်ႉၸၢင်ႈထၢင်ႇယႂ်ႇတူဝ်ၵဝ်ႇ သမ်ႉၸၢင်ႈထၢင်ႇလဵၵ်ႉပိူၼ်ႈ။ ႁဵတ်းၼႆလူင်းၵႂႃႇ မႃႇၼဢွၼ်ႇဢၼ်ၼၼ်ႉ ပေႃးဝႃႈမၼ်းမႃးမူၵ်းထူမ်ဝႆႉတီႈမႃႇႁူဝ်ၸႂ်ၼႆၵေႃႈ မၼ်းၸၢင်ႈဢဝ်မႃးလွင်ပႅတ်ႈႁေ ၶႅၼ်ႈဝႆႉဢူၺ်းၵေႃႉလီ ႁဵတ်းၼႆၵႂႃႇ။ ၵွပ်ႈၼၼ်လႄႈ တႃႇတေမီးဢူၺ်းၵေႃႉလီၼႆႉ လူဝ်ႇမီးသူပ်းလီသဵင်ဝၢၼ်။ ၵမ်းလင်သုတ်းတႄႉ ၽြႃးပဵၼ်ၸဝ်ႈဝႃႈ လူဝ်ႇမီးၸႂ်မဵတ်ႉတႃႇၼိူဝ်ၵၼ် ၼႆၶေႃႈၼၼ်ႉၼိုင်ႈ။ ဢၼ်ၼၼ်ႉ ႁႂ်ႈပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ တႃႇပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်း တီႈၼႆႈမိူဝ်ႈၼႆႉ လွင်ႈၵၢၼ်ၵပ်းသိုပ်ႇၶဝ်ႈဢွၵ်ႇၵၼ် မိူဝ်ႈႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁဵတ်းၵေႃႉၵၼ်ယူႇၼႂ်းမိူင်းၵူၼ်းၼႆႉ ႁဝ်းလီလူတ်းယွၼ်ႇမႃႇၼႁဝ်းသေ ႁဵတ်းၵေႃႉၵၼ် ၵပ်းသိုပ်ႇၶဝ်ႈဢွၵ်ႇၵၼ်ၵွၼ်ႇ မၼ်းၸင်ႇတေၸၢင်ႈလႆႈသၢင်ႇထုၵ်ႇလႆႈ ဢၼ်ဝႃႈၼၼ်ႉ ႁႂ်ႈပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈသေလႄႈ ဢိင်ၼိူဝ်လူၺ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈၼႆႉသေ ႁႂ်ႈမေႃဢွၼ်ၵၼ် ႁဵတ်းၵေႃႉၵၼ် ထုၵ်ႇမေႃပေႃးၵႂၢမ်းၵၼ် ယႃႇပေၽိတ်းၽႅၵ်ႇၵၼ် ယႃႇပေထၢင်ႇလဵၵ်ႉၵၼ်သေလႄႈ ႁႂ်ႈမီးလွင်ႈထုၵ်ႇမေႃပေႃးၵႂၢမ်းၵၼ် ႁႂ်ႈပဵၼ်ဢူၺ်းၵေႃႉၵၼ်ၵႂႃႇ ဢူၺ်းၵေႃႉလီၵၼ်ၵႂႃႇ ဝၼ်းၶၢဝ်းမိူဝ်းၼႃႈ သိုပ်ႇၽႃႇႁဵင်ဝၼ်း သၵ်းၵမ်းလူၺ်ႈတႃႉ။